မိူၼ်ပဵၼ်ဝၼ်းၼႆႉၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်း လႆႈမႃး 2568 ဝႃႇၼႆႉ ၵေႃးၸႃႇၵေႃႈ လႆႈမႃး 1387 ဢႃႈၼေႃႈ ၶဝ်ႈမႃးၼေႃႈ။ ပီတႄႉၵေႃႈ လႆႈမႃး 2119 ၼႃႇ။ ၼႆႉ မိူဝ်ႈၼႆႉၼႆႉ ၸဝ်ႈႁဝ်းၵေႃႈ မီးတိုဝ်ႉတၢင်း တေလႆႈမႃးမဵတ်ႉတႃႇတြႃးပႃးၼႆႉ ယေႃးၵီႇႁဝ်းတင်းသဵင်ႈ ယေႃးၵီႇႁဝ်း ၸူမ်း ၸူမ်းတႄႉ ဢမ်ႇႁူႉဝႃႈ ၸူမ်းတႄႉတႄႉႁႃႉ။ ပေႃးဢမ်ႇၸူမ်းတႄႉတႄႉ ႁဝ်းၶိုၼ်းမိူဝ်းႁႄႉဝႃႈ။ ၸဝ်ႈၵေႃႈ ၸူမ်း ၸူမ်း မိူဝ်ႈၼႆႉ ႁဝ်းမႃးၸွမ်းတၢင်းၼႆႉ ႁဝ်းႁဵတ်းႁႂ်ႈႁဝ်းမီးသုတ်ႇၼႃႇ။ ၵႂၢမ်းတႆးႁဝ်းဝႃႈၼႆႉ ပေႃးၺႃးငူးၼႃႈမၢၼ်ႇမႃးၼႆႉ ပေႃးၺႃးၽၢၼ်ႇၼႃႇမႃး ၽၢၼ်ႇၼႆႉ ၼၢင်းႁဵဝ်ႇ ၵူၼ်းၼႃႈႁဵဝ်ႇၼႆႉ မၼ်းၸႂ်ႈ။ မိူဝ်ႈၼႆႉ ႁဝ်းမႃးၺႃးငူးဝႆႉၶူဝ်ယၢဝ်းၼႆႉ ဢူၺ်း မိူဝ်ႈၼႆႉၵေႃႈ မီးသုတ်ႇမီးလၢပ်ႈ တေလႆႈမိူဝ်းႁေႃးတြႃး တီႈတၢင်ႉယၢၼ်းၼႆႉ ၸွင်ႇၸႂ်ႈ ၸွင်ႇၸူမ်း။ ႁဝ်းမီးသုတ်ႇၼႃႇၼႆႉ မိူဝ်ႈၼႆႉၼႃႇ ႁဝ်းတေလႆႈမႃးႁေႃးတြႃးၼႆႉ ၵူၺ်းၵႃႈဝႃႈၼၼ်သေတႃႉၵေႃႈၼႆႉၼေႃႈ ႁူဝ်ၶေႃႈတြႃးႁဝ်းၼႆႉၼႆႉ ၸဝ်ႈတေဝႃႈသင် ၸဝ်ႈယင်းဢမ်ႇႁူႉၼႃႇ။ ဝႃႈဢမ်ႇႁူႉၵေႃႈ ႁဝ်းဝႃႈၼႆၼႃႇ။ ႁူဝ်ၶေႃႈတြႃးႁဝ်း ႁႂ်ႈပေႃးတွင်းငၢႆႈငၢႆႈၼႆႉ လၢၵ်ႈမၢတ်ႈသၢမ်ၸွင်ႇၼႆဝႃႈ။ ဝႃႈလႆႈလူး။ လၢၵ်ႈမၢတ်ႈသၢမ်ႁူဝ်ႁႃႉ။ သူတေႁဝ်းပေႃးယိပ်းသေသေ ဢမ်ႇႁူႉႁႃႉ။ ပေႃးဝႃႈလၢၵ်ႈမၢတ်ႈၼႆႉ ႁဝ်းၶႂ်ႈဝႃႈသင်ၼႆႉ လၢၵ်ႈမၢတ်ႈယထႃးဝႃႈ။ ဝႃႈၵေႃႈ သွင်ယၢမ်းၶီႇယထႃး။ ပေႃးႁဝ်းၵႂႃႇထိုင်တီႈပုၵ်ႇတႃႇၼႆႉ ႁဝ်းလႆႈႁဵတ်းႁိုဝ်။ လႆႈၵႂႃႇသိုဝ်ႉလၢၵ်ႈမၢတ်ႈၼႆႉ သႂ်ႇထူင်ႁႂ်ႈမႃးပႂ်ႉယထႃး ဢမ်ႇၸႂ်ႈ။ ၸဝ်ႈႁဝ်းၵေႃႈ ၵႂႃႇၶုၵ်းၸႂ်လႆႈ မိူဝ်ႈႁဝ်းၵႂႃႇၽႃၵၢၼ်ႉ ၵႂႃႇတီႈမၼ်းတလေးၼႆႉ ၵႂႃႇသိုဝ်ႉလၢၵ်ႈမၢတ်ႈၼႆႉ ဢၼ်တီႈၶိုၼ်ႈမႄႈၸိၼ်းၼႃးၼႆႉ မႃးသႂ်ႇထူင်ႁႂ်ႈပႂ်ႉၼႆႉ။ မၢင်ၸိူဝ်းဢၼ်ၵႂႃႇတၢင်းယၢင်ႇၵုင်ႇၵေႃႈမီးၼႆႉ မၢင်ၸိူဝ်းဢၼ်ၵႂႃႇတၢင်းၵရၵလီႇမူႇ မၢင်ၸိူဝ်းၶိုၼ်ႈမႃးမိူင်းတႆးၵေႃႈမီး တွင်ႇၵျီးၵေႃႈမီးၼႆႉ ပဵၼ်ဢၼ်ၼႃႇ။ ၸဝ်ႈၶိုၼ်းဢဝ်ၶုၵ်းၸႂ်လႆႈဢၼ်ၼၼ်ႉၼႃႇ ပေႃးဝႃႈပုၵ်ႇတႃႇၼႆႉ ၸဝ်ႈၶုၵ်းၸႂ်လႆႈဢၼ်ၼၼ်ႉ ဢေႃႈ ၼႆႉ ႁဝ်းပႃးလၢၵ်ႈမၢတ်ႈလၢႆလၢႆႁႃႉ ပႃးတင်းထူင်ၶူဝ်းႁႃႉ။ ပေႃးယၢမ်ႈၶီႇယထႃးတႄႉ ႁူႉဢၼ်ၼေႃႈ ပေႃးယၢမ်ႈဢွၵ်ႇၶၢဝ်းတၢင်း ႁဝ်းၵေႃႈၶုၵ်းၸႂ်လႆႈဢၼ်ၼၼ်ႉၼေႃႈ။ ၵမ်းၼႆႉ လၢၵ်ႈမၢတ်ႈသၢမ်ၸွင်ႇၼႆႉ ဢၼ်ဝႃႈၼႆႉၼႆႉ မိူၼ်ၼင်ႇဝႃႈ သတ်ႉတလေႃးၵ ဢေႃးၵႃႇသလေႃးၵ သင်ႇၶႃႇရလေႃးၵ လူင်ၼႆႉၼႆႉ ဢၼ်သတ်ႉတလေႃးၵ ဢၼ်သတ်ႉတဝႃႇ ဢိင်ပိုင်ႈသဝ်းၸိူဝ်းၼၼ်ႉ ၼေႃႈ ဢေႃးၵႃႇသလေႃးၵ ၸွမ်းလူၺ်ႈၵၢမ်ႇႁႄလႄႈ ၽုင်ႇၽႂ်ၽုင်ႇမၼ်း သင်ႇၶႃႇလေႃးၵ သင်ႇၶႃႇရလေႃးၵ ဢမ်ႇမၼ်ႈၵိုမ်းလူင်ၼႆၼႆႉ သတ်ႉတဝႃႇတင်းသဵင်ႈ ယူႇသဝ်းဝႆႉၼႂ်းၼႆႉ။ ပေႃးပဵၼ်ၼႆၼႆႉ လေႃးၵၶူင်းသၢမ်ထႃႇၼႆႉၼေႃႈ ၽြႃးပဵၼ်ၸဝ်ႈဝႃႈ လေႃးၵၶူင်းသၢမ်ထႃႇ ၸဝ်ႈႁူႉၼႃႇထိုင်ၸေးဝႃႈ သတ်ႉတဝႃႇၸႂ်ႁူၼ်း ၸဝ်ႈမေႃသူၼ်းသင်ႇပွၼ်းဝႃႈ ၵမ်းၼႆႉ ၽြႃးပဵၼ်ၸဝ်ႈသွၼ်မႃး ႁူဝ်ၸႂ်သတ်ႉတဝႃႇ ဢၼ်လိူင်ႇဢၼ်ႁၢႆႉ ဢၼ်ၸိူဝ်းၼၼ်ႉၼႆႉ မေႃသွၼ်မႃး ႁၼ်တေႃႈတေလဵဝ်ၼႆႉ ႁဝ်းၵေႃႈ ဢဝ်မႃးသွၼ်ၵၼ် မၢႆၼိုင်ႈ ၸဝ်ႈသွၼ်ၸဝ်ႈဢွၼ်တၢင်း ႁဝ်းဢမ်ႇႁတ်းသွၼ်ပိူၼ်ႈ ၸွင်ႇၸႂ်ႈ။ ႁဝ်းတေသွၼ်ၽႂ်ဢွၼ်တၢင်း ၼေႃႈ ပေႃးဝႃႈ လေႃးၽ တေႃးသ ႁဝ်းတိုၵ်ႉမီး ႁဝ်းသွၼ်ပိူၼ်ႈ ၸွင်ႇသၢင်ႇထုၵ်ႇ။ ႁဝ်းလူဝ်ႇသွၼ်ႁဝ်းဢွၼ်တၢင်း။ ပေႃးပဵၼ်ၼႆ ယေႃးၵီႇၶဝ်မႃးသွၼ်ၽႂ် သွၼ်ႁဝ်းဢႃႈ။ ႁဝ်းၶႂ်ႈဝႃႈၼႆၵေႃႈၼႃႇ။ ၵမ်းၼႆႉၼႆႉ ႁဝ်းမႃးဢၢၼ်ႇတူၺ်း 31 ၶူင်းၼႆႉၼႆႉ ဢၼ်ယူႇတၢင်းတႂ်ႈႁဝ်းလႄႈ ယူႇၸမ်ႁဝ်းၼႆႉ မီးလၢႆၶူင်း ဢီႈသင်လၢႆလၢႆ ငရၢႆးႁႄ ၼေႃႈ ငရၢႆးလူင်ပႅတ်ႇထၢပ်ႈ ႁဝ်းဝႃႈၵၼ်လႄႈ ၸိူဝ်းၼၼ်ႉၼေႃႈ။ ငရၢႆးဢွၼ်ႇသမ်ႉ ႁႃႈထၢပ်ႈ ၼိုင်ႈထၢပ်ႈ ငရၢႆးဢွၼ်ႇႁႃႈထၢပ်ႈၼႆႉ ႁဝ်းဝႃႈၵၼ် မီးတင်းၼမ်။ ၵမ်းၼႆႉဢေႃႈၼႆႉ ငရၢႆးၼႆႉ မၼ်းပဵၼ်တုၵ်ႉၶမၢႆၼိုင်ႈ၊ တိရိတ်ႉသၢၼ်ႇၼႆႉ ပဵၼ်တုၵ်ႉၶမၢႆသွင်ဝႃႈ။ ပိတ်ႉတႃႇဢွၼ်ႇၼႆႉတႄႉ ပိတ်ႉတႃႇဢတုရၵေႇ ဢတုရၵေႇ မၼ်းပဵၼ်ပိတ်ႉတႃႇလူင် ယူႇၸမ်ပၢင်ႇလၢႆႇ။ ပိတ်ႉတႃႇဢွၼ်ႇၼႆႉတႄႉၵေႃႈ မၼ်းပဵၼ်မိူၼ်ၼင်ႇဝႃႈ ဢၼ်ႁဝ်းဝႃႈ ၽဵတ်ႇၼၼ်ႉၼႃႇ၊ ၽဵတ်ႇၼၼ်ႉၼႃႇ၊ ဢၼ်ႁဝ်းဝႃႈပဵၼ်ၽဵတ်ႇၼၼ်ႉၼႆႉ ၸွင်ႇၵူဝ်ၽဵတ်ႇ။ ၵူဝ်ဢႃႈ။ ၸွင်ႇယၢမ်ႈႁၼ်။ ဢမ်ႇႁၼ်ၵေႃႈ ဢမ်ႇႁၼ် သမ်ႉၵႂႃႇၵူဝ်ဢႃႈလႄႈ။ ၼႆႉ ၸဝ်ႈၶိုၼ်းၵႂႃႇၶုၵ်းၸႂ်လႆႈ ပေႃးဝႃႈၵူဝ်ၽဵတ်ႇၼႆ မိူဝ်ႈၼၼ်ႉ ၸဝ်ႈတိုၵ်ႉပဵၼ်ၵူၼ်းႁိူၼ်း မီးမုၼ်ၸၢင်းၵျွၵ်ႉမႄးဝႃႈ မႃးဝႃႈ ၼႆ ၸဝ်ႈႁဝ်းၵႂႃႇၼႄတြႃးၼႆ ယေႃးၵီႇၶဝ်ၵူဝ်ၽဵတ်ႇဝႃႈ ၼႆဝႃႈ သမ်ႉၶႂ်ႈဝွၵ်းၵူဝ်ၽဵတ်ႇဝႃႈၼႆ။ ၸိူဝ်းၵူဝ်ၽဵတ်ႇၸွင်ႇၶႂ်ႈလႆႈ။ တၵႃႇလူင်ႁဝ်း ၸၢပ်ႈပၼ်ဢိတ်းၼိုင်ႈၼႆဝႃႈ။ မဵဝ်းၼႆႉၵေႃႈ ၶိုၵ်ႉၵႃႈၼႆႉ တေၸၢပ်ႈၼႆ ဝွၵ်းၵူဝ်ၽဵတ်ႇ ၵဝ်ၵေႃႈၵူဝ်ၵေႃႈၼႆ။ ၵမ်းၼႆႉ ၸဝ်ႈမႃးဝူၼ်ႉတူၺ်းဢေႃႈၼႆ ၸဝ်ႈႁဝ်းၸၢပ်ႈၼႆ ဝႃႈၸွမ်းၸဝ်ႈလူး။ သင်ႇသႃႇရႃႇယိုၼ်းယၢဝ်း ဢမ်ႇလွတ်ႈၸၢဝ်းပီႈၼွင်ႉ ႁဝ်းယၢမ်ႈၵွင်ႉၵၢႆႇၵၼ်မႃး ႁဝ်းႁႃးယၢမ်ႈပဵၼ်ၽဵတ်ႇ ဝႃႈၵေႃႈၵၼ်ၼႆ ႁဝ်းၵေႃႈယၢမ်ႈပဵၼ်ၽဵတ်ႇယူႇလႄႈ ၸဝ်ႈသြႃႇဝႃႈ ယႃႇပေၵူဝ်ၽဵတ်ႇပိူၼ်ႈ ၵူဝ်ၽဵတ်ႇၵဝ် ၼႆၼႃႇလႃႈ။ ႁဝ်းႁႃးယၢမ်ႈပဵၼ်ၽဵတ်ႇ ဢၼ်ထၢင်ႇပဵၼ်ယူႇမိူဝ်ႈလဵဝ်ၼႆႉ ႁဝ်းၵႆႉၵႆႉပဵၼ်ပီႈၼွင်ႉၵၼ်ဢိူဝ်ႈ ၼႆဝႃႈ။ ၸွင်ႇဢၢပ်ႈၸႃႉ။ ၽဵတ်ႇႁဝ်းၵေႃႈမႃးၸူးႁဝ်းၵူၺ်း ၽဵတ်ႇပိူၼ်ႈၵေႃႈၸူးပိူၼ်ႈၵူၺ်းဢိူဝ်ႈ။ ၸွင်ႇၸႃႉ။ တၢႆဢမ်ႇၸွမ်း မႃးပဵၼ်ၽဵတ်ႇယွၼ်းၸိူင်ႉၼႆ ပၼ်ၽၼ်းၸိူင်ႉၼႆဝႃႈ။ မၼ်းပဵၼ်ပီႈၼွင်ႉႁဝ်းလႄႈ မၼ်းမႃးယွၼ်းႁဝ်းၵူၺ်း မၼ်းတေယွၼ်းၽႂ်။ ႁဝ်းၵေႃႈမႃးႁဵတ်းတၢင်းလူႇတၢင်းတၢၼ်းပၼ်ၼႆၸႃႉ။ ပီႈၼွင်ႉႁဝ်းၵေႃႈပဵၼ်ၽဵတ်ႇၼႆၵေႃႈ မၼ်းၸၢင်ႈမီးၵူႈၵေႃႉ ဢမ်ႇၸႂ်ႈၼႃႇ။ ႁဝ်းဝႃႈလႆႈတၢင်းလူႇၸႂ်ဝႆႉ ဢမ်ႇဝႃႈတၢင်းယၢၼ်း မၼ်းလွၵ်ႇၸဝ်ႈၸဝ်ႈႁၼ်ဢိူဝ်ႈ။ ဢၼ်ၼႆႉၼႆႉ ပေႃးပဵၼ်ၼႆၼႆႉ ႁဝ်းၵေႃႈၸွင်ႇၵူဝ်ပဵၼ်။ ႁဝ်းၵေႃႈၵူဝ်ပဵၼ်လႄႈၼႆႉ ႁဝ်းၸင်ႇဝႃႈမႃးၼႆႉ ႁဵတ်းၵၢၼ်ဝိပသ်သၼႃႇၼေႃႈ။ ဢၼ်ၼႆႉမၼ်းမီးဝႆႉၼႆႉ သီႇၽုင်ၼႆႉ ပေႃးမိူင်းၵူၼ်းႁဝ်းၼႆႉ သမ်ႉၽုင်ၼိုင်ႈၼႆႉ ၽၢၵ်ႇၼိူဝ်ႁဝ်းၼႆႉ သမ်ႉမီးထႅင်ႈလၢႆမိူင်း သွင်မိူင်းဝႆႉႁႃႉ။ 26 ၼေႃႈ။ 26 ၼႆႉၼႆႉ မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း။ မိူင်းၽီႁူၵ်းပၢင်ၼႆႉ ဢၢၼ်ႇတူၺ်း ၸိုဝ်ႈမိူင်းၶဝ် ဢၢၼ်ႇတူၺ်း။ ၸိုဝ်ႈဢၢၼ်ႇလႆႈၼႆႉ ဢမ်ႇၶႂ်ႈထိုင်မႃး မိူင်းၽီၼႆႉ။ ႁဝ်းၶႂ်ႈၵႂႃႇ ႁဝ်းသမ်ႉဢမ်ႇႁူႉမိူင်းပိူၼ်ႈႁဵတ်းၵႂႃႇ။ ဝႃႈၸွမ်းၸဝ်ႈလႃႈ။ သတုမႃႇရႃႇၸႃႇ သဝတိင်ႇသႃႇ ယႃႇမႃႇ တုသိတႃႇ ၼိမ်မလရတိ ပရမိတ်တဝတဝတိ။ ဢေႃႈ မီးလၢႆမိူင်းဢႃႈ။ ၵမ်းၼႆႉၼႆႉ ႁူၵ်းမိူင်းၼႆႉၼႆႉ ၽၢႆႇၼိူဝ်တႄႉ မီး 20 မိူင်း ႁဝ်းဢမ်ႇႁူႉဝႃႈ မၼ်းၵႆႁဝ်းၼႃႇလႃႈ။ ဢၼ်ၼႆႉၼႆႉ ဢၼ်ၸမ်ႁဝ်းၼႆႉ ပဵၼ်မိူင်းလႂ်။ သီႇမိူင်းၼၼ်ႉ ၸမ်ႁဝ်းဢႃႈ။ ဢၼ်ၽၢႆႇၼိူဝ်ႁဝ်းၼႆႉ ၸွင်ႇၵႆႁဝ်း။ ပေႃးဝႃႈႁဝ်းဢမ်ႇမီးသတိၼႆ ႁဝ်းတေၵႂႃႇဢၼ်ၸမ်ဢၼ်တၢင်း ဢၼ်ၵႆဢၼ်တၢင်းဢႃႈ။ ဢၼ်ၼႆႉ ႁဝ်းလူဝ်ႇမီးၺၢၼ်ႇ ဢၼ်ၼႆႉၼႃႇ။ ဢၼ်ၼႆႉလီယဝ်ႉၼႆႉ မိူင်းၽီႁူၵ်းပၢင် မိူင်းသၢဝ်သၢင်းၶူင်း ပတ်းလူင်းငရၢႆး မိူင်းၵူၼ်းၼႆႉ မီး 31 ၼႆႉ။ ၸင်ႇဝႃႈ မိူင်းၵူၼ်းႁဝ်းၼႆႉၼႆႉ ၽြႃးပဵၼ်ၸဝ်ႈဝႃႈ မၼုတ်ႉတတပူႇတႃႇဝႃႈ။ မၼုတ်ႉတတၼႆႉ ပဵၼ်ၵူၼ်းၼႃႇ၊ ပူႇတႃႇၼႆႉ ႁဝ်းမႃးပႂ်ႉၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ပေႃးပဵၼ်ၼႆၼႆႉ ႁဝ်းၸိူဝ်းၼႆႉၼႆႉ တေလႆႈမီးလၢၵ်ႈမၢတ်ႈၽႂ်မၼ်းသေလႄႈၼႆႉ ႁဝ်းမႃးႁၼ်ၵၼ်ၵႅပ်ႉ တေဢမ်ႇလႆႈၽၢတ်ႇၵၼ်ၼႃႇ။ ၵမ်းၼႆႉ ပေႃးလႆႈၽၢတ်ႇၵၼ်ၼႆ ၸွမ်းလူၺ်ႈလၢၵ်ႈမၢတ်ႈႁဝ်းၼၼ်ႉႁႂ်ႈလႄႈၼႆႉ ႁဝ်းတေလႆႈၶီႇယထႃးၵႂႃႇႁင်းၽႂ်ႁင်းမၼ်းၼႃႇ။ ၸွင်ႇပွင်ႇၵမ်းၼႆႉ။ ၵမ်းၼႆႉ ၼႂ်းႁိူၼ်းၼႂ်းယေးႁဝ်းၼႆႉၼႆႉ ၸွင်ႇႁဝ်းၶႂ်ႈၵႂႃႇၸွမ်းၵၼ်။ မႃးႁၼ်ၵၼ်မိူင်းၵူၼ်း ၵႂႃႇႁင်းၽႂ်မၼ်းယဝ်ႉၼေႃႈ။ ဢၼ်ၼႆႉၼႆႉ ႁဝ်းမႃးတူၺ်းၼႂ်းလိၵ်ႈၼႂ်းလၢႆးၼႆႉ ႁဝ်း ဢေႃႈ ဢၼ်ၼႆႉၼႆႉ ၼႂ်းသရၵမၼ်းၵေႃႈ မီးတင်းၼမ်ၼေႃႈ။ ၸင်ႇဝႃႈ ဢေႃႈ ၼႆ ပေႃးပဵၼ်ၼႆၼႆႉ ႁဝ်းမႃးထိုင်မိူင်းၵူၼ်းၼႆႉ သူၵႅပ်ႉသူၽႅပ်ႉတႃၵူၺ်း။ ႁဝ်းဝႃႈ မိူၼ်ၼင်ႇႁဝ်းမႃးယူႇ 50 ပီၼႆႉ မၼ်းပဵၼ် 1 ဝၼ်း မိူင်းသတုမႃႇရႃႇၸႃႇ။ ပေႃး 100 ပီၼႆႉ ၼႂ်းမိူင်းတီႈမိူင်းသၵျႃးၼႆႉ ၽႂ်ယင်းယူႇလႆႈဢႃႈ ၶဝ်ၼႆႉၼႃႇ။ ဢၼ်ၼႆႉၼႆႉ ၸဝ်ႈႁဝ်းမႃးႁၼ် ထမ်ႇမယုင်ႇၼႆႉၼႆႉ ၸဝ်ႈႁဝ်းၵေႃႈၶူၵ်ႉၸႂ်လႆႈ။ မိူဝ်ႈတႄႇၸႃႉႁဵတ်းထမ်ႇမယုင်ႇၼႆႉ ၸဝ်ႈမႃးၵိုတ်းတူၺ်း ၸဝ်ႈပဵၼ်ၵူၼ်းၵႃႈၼႆႉၵူၺ်း။ ၸွင်ႇယၢမ်ႈႁၼ်။ ယၢမ်ႈႁၼ်ၼႃႇ ႁဝ်းဢမ်ႇယူႇလႄႈ။ ၸဝ်ႈသြႃႇႁေ တင်းၸီႇတေႇၼႆႉ မႄႈသြႃႇႁဝ်းပဵၼ်တႆးၵေႃႉၵၼ်။ မိူဝ်ႈတႄႇၸႃႉႁဵတ်းဢၼ်ၼႆႉၼႆႉ ၸဝ်ႈမိူဝ်ႈၼၼ်ႉမီး 10 ၶူပ်ႇဝႆႉ။ ၸဝ်ႈလႆႈဢွၵ်ႇမိူင်းတၢင်ႉယၢၼ်းၵႂႃႇၼႆႉ မီးၵႃႈၼႆႉ 55 ပီယဝ်ႉဢႃႈ။ ၸွင်ႇႁိုင် မၼ်းႁိုင် မိူင်းၽီဝၼ်းဝႆႉ။ ဢၼ်ၼႆႉ ႁဝ်းပႆႇမဝ် ဢသၢၵ်ႈႁဝ်းၼႆႉ မၼ်းပွတ်းၼႃႇဝႃႈ။ ၵမ်းၼႆႉလဵဝ်ၼႆႉ ဢၼ်ႁဝ်းၼႆႉၼႆႉ ႁဝ်းမႃးႁဵတ်းသင်ၼႆ ၸဝ်ႈႁဝ်းမိူဝ်ႈၼႆႉ လၢၵ်ႈမၢတ်ႈသၢမ်ၸွင်ႇၼႆႉ ၶႂ်ႈႁႂ်ႈ မိူဝ်ႈႁဝ်းတိုၵ်ႉမီးၶၢဝ်းယၢမ်းၼႆႉ ၶႂ်ႈႁႂ်ႈထတ်းသၢင်လၢၵ်ႈမၢတ်ႈၽႂ်လၢၵ်ႈမၼ်းမၼ်းဝႃႈ။ လၢၵ်ႈမၢတ်ႈယေႃးၵီႇၶဝ် တေပဵၼ်လၢၵ်ႈမၢတ်ႈသင်ၼႆ ထွမ်ႇတူၺ်းၼေႃႈ။ ဝႃႈၸွမ်းၸဝ်ႈႁဝ်းၼႃႇ။ သၢမ်ဢမ်ႇႁူႉ ႁႃႈသမ်ႉလူႉ ႁူၵ်းဢမ်ႇထိုင်။ သၢမ်ဢမ်ႇလူႉ ဢေႃႈ သၢမ်ဢမ်ႇႁူႉ ႁႃႈသမ်ႉလူႉ ႁူၵ်းဢမ်ႇထိုင်။ ဝႃႈတူၺ်း။ ဢၼ်ၼႆႉၸွင်ႇၼိုင်ႈ သီမၼ်းပဵၼ်သီလိူင် ဝႃႈၼႆ တွင်းၼႆၼႃႇ။ ထႅင်ႈဢၼ်ၼိုင်ႈ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ငူမ်းၼိုင်ႈဢမ်ႇပွင်ႇ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ငူမ်းၼိုင်ႈဢမ်ႇပွင်ႇ။ ဝႃႈလႄႈ။ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ငူမ်းၼိုင်ႈဢမ်ႇပွင်ႇ။ 10 သမ်ႉၵွင်ႈ သီႇၸွင်ႇၸၼ် ၵူၼ်းတၼ်ဢမ်ႇႁူႉလႆႈ။ 10 သမ်ႉၵွင်ႈ သီႇၸွင်ႇၸၼ် ၵူၼ်းတၼ်ဢမ်ႇႁူႉလႆႈ။ ဢၼ်ၼႆႉသမ်ႉပဵၼ်သီႇလမ်ဝႃႈ ၼေႃႈ။ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ငူမ်းၼိုင်ႈဢမ်ႇပွင်ႇၼႆႉ ပဵၼ်သီၶၢဝ်ဝႃႈ။ လၢၵ်ႈမၢတ်ႈဢၼ်ၼႆႉၼႆႉ ႁဝ်းၸင်ႇႁႃမႃးႁူႉၸၢတ်ႈၼႆႉ ႁႃဢမ်ႇၸႂ်ႈ။ တႄႇမိူဝ်ႈဢၼမတၵသင်ႇသရႃႇယိုၼ်းယၢဝ်း ႁဝ်းၸိူဝ်းၼႆႉ လုၵ်ႉၵႃႈလႂ်မႃးတႄႉ ဢမ်ႇႁူႉ ပႃးဝႆႉလၢၵ်ႈမၢတ်ႈၸိူဝ်းၼႆႉသေသေ ႁဝ်းယင်းမေႃထတ်းသၢင်လၢၵ်ႈမၢတ်ႈႁဝ်းဢိတ်းပွၵ်ႈဢႃႈ ၸွင်ႇၸႃႉ။ တီႈပွင်ႇမၼ်းၼႆႉၼႆ သၢမ်ဢမ်ႇႁူႉ ႁႃႈသမ်ႉလူႉၼႆႉ ပဵၼ်မၢႆၵၼၢၼ်း။ သၢမ်ႁႃႈၼႆႉ မၼ်းတေၵႂႃႇတီႈႁူၵ်းၵႂႃႇ။ ပေႃးႁဝ်းဢမ်ႇႁူႉၽြႃးတြႃးသင်ႇၶႃႇၼႆ သိၼ်သီႇႁႃႈၵေႃႈ သိၼ်သီႇလၵေႃႈဢမ်ႇမီး ပေႃးၼႆ မၼ်းဢမ်ႇထိုင်လႆႈမိူင်းၽီဝႃႈ။ ၸွင်ႇပွင်ႇၵမ်းၼႆႉ။ ၼႆႉသမ်ႉပဵၼ်သီလိူင်ဝႃႈ။ ဝႃႈၵေႃႈ လၢၵ်ႈမၢတ်ႈႁဝ်းတူၺ်းၵမ်း မၼ်းပဵၼ်သီလမ်မႃး သီလိူင်ဢႃႈ။ ၼႆႉယဝ်ႉၵီႈၶဝ် ၸဝ်ႈၶဝ်ၵူႈၵေႃႉ ပႃးတင်းၸဝ်ႈႁဝ်းၵေႃႈလႆႈ ၸဝ်ႈၵေႃႈလႆႈတူၺ်းလၢၵ်ႈမၢတ်ႈၼႆႉ။ ၵေႃႈလႆႈ ႁဝ်းၶိုၼ်းဝူၼ်ႉတူၺ်း လၢၵ်ႈမၢတ်ႈႁဝ်းပဵၼ်ဢၼ်လိူင်ႁႃႉ ဢၼ်လမ်ႁႃႉ ဢၼ်ၽိူၵ်ႇႁႃႉ။ တၵ်ႉသဵင်သီၵေႃႉ ဢမ်ႇၵူဝ်ၶႂ်ႈ ႁႃႉ ႁႃႉ ဢၼ်ၽိူၵ်ႇဢႃႈ ဝႃႈဢၼ်ၽိူၵ်ႇ ၸဝ်ႈလူဝ်ႇသႃႇထုဢဝ်ဝႃႈ ယဝ်ႉၵီႈၶဝ်လူး ႁဝ်းၶႃႈဢမ်ႇပႆႇလႆႈတူၺ်းၼႆလူး။ ဢၼ်ၼႆႉဢၼ်ၼိုင်ႈၼႆႉ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ဢၼ်ဝႃႈၼႆႉၼႆႉ သဵတ်ႈၸႃႇသီႇပႃးလႄႈ မၵ်ႉၵင်ႇပႅတ်ႇပႃး ၼေႃႈ။ ဢမ်ႇႁၼ်ပႅတ်ႈၼႆႉ ပဵၼ်မၵ်ႉၵင်ႇပႅတ်ႇပႃး၊ ဢမ်ႇႁၼ်သီႇၼႆႉ ပဵၼ်သီႇမျၢတ်ႈတူမ်ႈ ၼေႃႈ၊ ပဵၼ်သဵတ်ႈၸႃႇသီႇပႃး။ ဢၼ်ႁဝ်းတေၵႂႃႇၼႆႉၼႆႉ ပဵၼ်ၼိပ်ႉပၢၼ်ႇ၊ ၼိပ်ႉပၢၼ်ႇၼႆႉ မီးတီႈလဵဝ်ၵူၺ်းဝႃႈ။ ၸွင်ႇသၢင်ႈလၢင်းၵေႃႈလႆႈ။ ယဝ်ႉၵီႈၶဝ်ၼႆႉ ဢၼ်ၼႆႉသမ်ႉပဵၼ်သီၽိူၵ်ႇဝႃႈ လၢၵ်ႈမၢတ်ႈမၼ်း။ ႁဝ်းပႆမႃးတႄႉၼႆႉ သီၽိူၵ်ႇ ႁဝ်းပႆႇလႆႈႁဵတ်းပွၵ်ႈဢႃႈ ၼႃႈ။ 10 သမ်ႉပွင်ႇ ဢၼ်ဝႃႈၼႆႉၼႆႉ မၼ်းပဵၼ်သင် လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼေႃႈ။ ၼီႇဝရၼႁႃႈပႃး၊ ၵႃႇမိသၼ်ႇတၼီႇဝရၼ၊ ပျႃႇပႃႇတၼီႇဝရၼ၊ ထိၼမိတ်ႉတၼီႇဝရၼ၊ ဢုတ်ႉတိတ်ႉသၵုတ်ႉသၼီႇဝရၼ၊ ဝိသိကိတ်ႉသၼီႇဝရၼ 10 ပႃးၼႆႉၼႆႉ ဢၼ်ၼႆႉပဵၼ်လၢၵ်ႈမၢတ်ႈလမ်ဝႃႈ။ ၵမ်းၼႆႉ ႁဝ်းလၢၵ်ႈမၢတ်ႈသၢမ်ဢၼ်ၼႆႉ ႁဝ်းပဵၼ်ဢၼ်လႂ် ထတ်းသၢင်ႁႂ်ႈၵမ်းၼႆႉ။ ဢၼ်လိူင်ၼႆႉ ၶႅၼ်းၵႂႃႇၼႃႇ လႆႈၵႂႃႇမိူင်းၽီ။ ၼႆႉ ႁဝ်းၼႆႉၼႆႉ မိူဝ်ႈတႄႇၸႃႉတႄႇမႃးၼႆႉ မၼ်းတိုၼ်းတႄႇဢၼ်လမ်မႃး ၼႃႇ။ ႁၢၵ်ႈမၼ်းၵေႃႈ မီးသၢမ်ဢၼ်ၼႆႉၵူၺ်း၊ မီးလေႃးၽႁႄ တေႃးသႁႄ မေႃးႁႁႄလႄႈ ႁဵတ်းပဵၼ်သတ်ႉတဝႃႇ ပၼ်ဝႆႉၼႂ်းသင်ႇသႃႇရႃႇၼႆႉ ႁဝ်းဢမ်ႇပႆႇဢဝ်မၼ်းပႅတ်ႈလႆႈလႄႈ ႁဝ်းတေလႆႈတုၵ်ႉယၢၵ်ႈ။ မၼ်းမိူၼ်သင် တူဝ်ႁဝ်းၼႆႉ မၼ်းမိူၼ်တူဝ်မႆႉ။ ၶဝ်သၢမ်ဢၼ်ၼႆႉ မၼ်းမိူၼ်ႁၢၵ်ႈမႆႉၼႆႉ။ ယုၵ်ႉႁဝ်းၼႆႉ ဢၼ်ႁဝ်းၼင်ႈတုၵ်ႉသုၵ်းဢုပ်ႇၵၼ်ၼႆႉၼႆႉ မၼ်းပဵၼ်ယုၵ်ႉ မၼ်းဢမ်ႇႁူႉသင်၊ ၼင်ႈၵေႃႈဢမ်ႇႁူႉသင် ၸွင်ႇႁူႉ။ ဢၼ်ႁူႉၼႆႉ မၼ်းပဵၼ်ၸႂ်ၼၼ်ႉၼႃႇ၊ မၼ်းမီးသွင်ဢၼ်ၵူၺ်း တူဝ်လႄႈတင်းၸႂ်ၵူၺ်းၼင်ႇၵဝ်ႇ။ ႁဝ်းပေႃးႁၼ်ဢၼ်ၼႆႉၼႆႉ ႁဝ်းတေလႆႈၶတ်းၸႂ် မိူၼ်ၼင်ႇတီႈလဵဝ်ၼႆႉ ၼႂ်းၽၵ်းတူၼိပ်ႉပၢၼ်ႇၵေႃႈ ၽုၺ်ႇဝႆႉယဝ်ႉၼႆႉ ၽြႃးပဵၼ်ၸဝ်ႈၽုၺ်ႇဝႆႉ။ ႁဵတ်းၼၼ်ၼႆလႄႈ ၼႆႉ တေႃႇထိုင်ၶၢဝ်းၼႆႉ မီး 2500 ပၢႆၼႆႉ ၼႆႉ သင်ႇၶႃႇၸဝ်ႈ သိုပ်ႇၶၢင်ႇသၢပ်ႇၽိင်ႈမႃး ၽၵ်းတူၼိပ်ႉပၢၼ်ႇၵေႃႈ ၽုၺ်ႇဝႆႉႁေၼႆ ပုၵ်ႉၵူဝ်ႇၼႂ်းသဵၼ်ႈတၢင်းၵေႃႈ မီးဝႆႉၼႆ မိူၼ်ၼင်ႇဝႃႈ ပေႃႈသြႃႇႁဝ်း မႄႈသြႃႇၶဝ် ဢွၼ်တႄႇတင်ႈမႃးႁေလႄႈ တေႃႇထိုင်ပၢၼ်ၸဝ်ႈသြႃႇမႃးၼေႃႈ ၸီႇတဵင်ၶဝ် ၸိူဝ်းၼႆႉ မႄႈသြႃႇၶဝ်ၼႆႉ သိုပ်ႇမႃးၼႆၼႆႉ ႁဝ်းၸိူဝ်းၼႆႉ မၼ်းၵၢမ်ႇလီ ဝႃႈၵၢမ်ႇလီဢႃႈ ၸွင်ႇလီ။ ဢၼ်ၼႆႉ ၸဝ်ႈသြႃႇႁဝ်းၶဝ်ၼႆႉ ၸဝ်ႈၶဝ်ၵူၼ်းၵူႈပႃး ဢွၼ်မႃးၸီႉၼႄပၼ်သူၵဝ်ႁႃးၸိူဝ်းၼႆႉ ၶဝ်တႄႉမီးတႃႇဝုၼ်ႇပုၼ်ႈၽွၼ်းၸီႉၼႄၵူၺ်း ဝႃႈၼင်ႇႁိုဝ်တေထိုင်ၵႂႃႇၼၼ်ႉၼႆႉ မၼ်းပဵၼ်ပုၼ်ႈၽွၼ်းႁဝ်း ဝႃႈ ၸွင်ႇၸႃႉ။ ဢၼ်ၼႆႉၼႆႉ ၸင်ႇဝႃႈ လၢၵ်ႈမၢတ်ႈႁဝ်းသၢမ်ၸွင်ႇၼႆႉၼႆႉ မၼ်းပဵၼ်ဢၼ်လမ်ၼႆၵေႃႈ ႁဝ်းလူဝ်ႇမႄးႁႂ်ႈမၼ်းပဵၼ်ဢၼ်လိူင်ဢႃႈ ၼႃႇ။ ပေႃးမၼ်းပဵၼ်ဢၼ်လိူင်မႃးၼႆႉ မၼ်းၸင်ႇပဵၼ်လႆႈဢၼ်ၽိူၵ်ႇဝႃႈ။ မိူဝ်ႈၼႆႉ ၸဝ်ႈႁဝ်းမႃးဝႃႈၼႆႉ ႁႂ်ႈယေႃးၵီႇၶဝ်ၼႆႉ တူၺ်းလၢၵ်ႈမၢတ်ႈၽႂ်လၢၵ်ႈမၢတ်ႈမၼ်းသေလႄႈၼႆႉ ပေႃးပဵၼ်ဢၼ်လမ်ၵေႃႈ မူၼ်ႉမႄးၵႂႃႇႁႂ်ႈမၼ်းပဵၼ်ဢၼ်လိူင်၊ ပေႃးပဵၼ်ဢၼ်လိူင်ၼႆၵေႃႈ မူၼ်ႉမႄးၵႂႃႇႁႂ်ႈမၼ်းပဵၼ်ဢၼ်ၽိူၵ်ႇ။ ပေႃးႁဝ်းလႆႈလၢၵ်ႈမၢတ်ႈဢၼ်ၽိူၵ်ႇယဝ်ႉ ပွၵ်ႈၼႆ လေႃးၵလူင်ၼႆႉ ႁဝ်းပူၼ်ႉယဝ်ႉဢႃႈ။ ၸွင်ႇၸႃႉ။ ပေႃးပဵၼ်ၼႆ ႁဝ်းယိူင်းဢၢၼ်းၸိူင်ႉၼႆ မုၼ်းမူတ်းၸႃႉ။ ၼႆ ပေႃးပူၼ်ႉဢွၵ်ႇၵႂႃႇၼႆ ႁဝ်းပဵၼ်သင် လွင်ႈတုၵ်ႉၶတင်းသဵင်ႈၼႆ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢႆတၢႆၵိူတ်ႇၵိူတ်ႇ ဢမ်ႇႁိုင်ဝၢႆးလူင်ၼႆ ႁဝ်းတေသုတ်းၵႃႈၼႆႉယဝ်ႉၼႆ။ ဢၼ်ၼႆႉ ၸဝ်ႈၸႃႇဝႃႈဝႆႉဢၼ်ၼိုင်ႈၼႆ ႁဝ်းမီးတိုဝ်ႉတၢင်းၼႆ ႁဝ်းဢွၼ်ၵၼ်ဝႃႈ ဝၼ်းၼၼ်ႉ ၸဝ်ႈၵေႃႈၼေႃႈ ပႆမႃးၶၢဝ်းတၢင်းသင်ႇသရႃႇ ပုၼ်ႈတႃႇတေလိုဝ်ႈသဝ်း ယၢမ်းလဵဝ်ထိုင်ၶိင်ႇႁဝ်းယဝ်ႉ။ သတ်းပၢၼ်ၵူၼ်းမီးၵႃႈၶၼ် ၼႂ်းၸႂ်တၼ်ယူႇၼၼ်ႉ ႁႂ်ႈမေႃပၵ်းပႅတ်ႈသေၵမ်း။ ထွမ်ႇဢဝ်ၶေႃႈၵႂၢမ်းထမ်းတႃႉ ၶိင်းၼၢႆးယိင်းၸၢႆးၶဝ်ဢိူၺ်း။ ပႆမႃးၶၢဝ်းတၢင်းသင်ႇသရႃႇ ပုၼ်ႈတႃႇတေလိုဝ်ႈသဝ်း ယၢမ်းလဵဝ်ထိုင်ၶိင်ႇႁဝ်းယဝ်ႉ။ သတ်းပၢၼ်ၵူၼ်းမီးၵႃႈၶၼ် ၼႂ်းၸႂ်တၼ်ယူႇၼၼ်ႉ ႁႂ်ႈမေႃပၵ်းပႅတ်ႈသေၵမ်း။ ထွမ်ႇဢဝ်ၶေႃႈၵႂၢမ်းထမ်းတႃႉ ၶိင်းၼၢႆးယိင်းၸၢႆးၶဝ်ဢိူၺ်း။ ၸွင်ႇၶႅမ်ႉ။ ထွမ်ႇယိၼ်းၼႃႇ ၸဝ်ႈသမ်ႉပဵၼ်တႆးမၢဝ်းလႄႈၼႃႇ။ ဢၼ်ၼႆႉၼႆႉ ၸင်ႇဝႃႈ ႁဝ်းလူဝ်ႇထတ်းသၢင်ၸဝ်ႈၵဝ်ႇဝႃႈ ဢၼ်ၼႆႉၼႆႉ ပေႃးဝႃႈၼႆႉ လေႃးၽ တေႃးသ ႁဝ်းမီးၼႆႉ ၼင်ႇႁိုဝ်လေႃးၽႁဝ်းတေယွမ်း ၼင်ႇႁိုဝ်တေႃးသႁဝ်းတေယွမ်း ၼင်ႇႁိုဝ်မေႃးႁႁဝ်းတေယွမ်းၼၼ်ႉၼႆႉ ႁဝ်းဢွၼ်ၵၼ်မႃးႁဵတ်းၵၢၼ်ဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉၼႆႉ မၼ်းၶဝ်ႈၵႂႃႇၼႂ်းပႁၢၼ်သၢမ်ပႃး တတိင်ႇၵပႁၢၼ်ဝႃႈ ဝဵၵ်ႉၶၼပႁၢၼ် သမုၵ်ႉသေႇတပႁၢၼ်ၼႆႉ ႁဝ်းၽၢတ်ႇႁိူၼ်းမႃးၼႆႉၼႆႉ ႁဝ်းမႃးတိုၵ်းသင်ၼႆႉ ႁဝ်းမႃးတိုၵ်းဢၵုသူဝ်ႇၸူဝ်ႈၶၢဝ်း။ ပေႃးႁဝ်းမႃးႁပ်ႉသိၼ်ၼႆၵေႃႈ ႁဝ်းမႃးပၢၵ်ႇဢၵုသူဝ်ႇၸူဝ်ႈၶၢဝ်းယဝ်ႉ။ ပေႃးႁဝ်းမႃးယူႇ 10 ဝၼ်းၼႆၵေႃႈ ဢၵုသူဝ်ႇ 10 ဝၼ်းၼႆႉ ႁဝ်းပၢၵ်ႇလႆႈ ၵူၺ်းၵႃႈမၼ်းပႆႇမူတ်း ၼႆႉႁွင်ႉဝႃႈပႁၢၼ်။ ဝဵၵ်ႉၶၼပႁၢၼ်ၼႆႉ သမ်ႉႁဵတ်းၵၢၼ်သမထလႄႈ ထိုင်မိူင်းသၢင်ၵႂႃႇ ၼႆႉလႆႈပၢၵ်ႇႁူဝ်ၵမ်ႇၽႃႇမၼ်း ၵူၺ်းၵႃႈမၼ်းပႆႇမူတ်း ႁၵ်ႉသႃမၼ်းၼႆႉ။ ဢၼ်ႁဝ်းၼႆႉၼႆႉ ယိူင်းဢၢၼ်းသမုၵ်ႉသေႇတပႁၢၼ်ၼႆႉ ပေႃးလႆႈသမုၵ်ႉသေႇတပႁၢၼ်ၼႆႉ ႁဝ်းပၢၵ်ႇလႆႈမူတ်းယဝ်ႉ။ ဢၼ်ပဵၼ်ဝိတၵ်ႉၵမၵေႃႈ ႁဝ်းပေႉလႆႈ၊ ပရိယုထၢၼ်ႇၵေႃႈ ႁဝ်းပေႉလႆႈ၊ ဢုပၼိၵ်ႉၵယၵေႃႈ ႁဝ်းပေႉလႆႈၼႆႉ တေလႆႈဢဝ်မၢၵ်ႈၼၼ်ႉသေလႄႈၼႆႉ မႃးၸုတ်ႇၽဝ်ပႅတ်ႈ ႁၢၵ်ႈလူင်သၢမ်ဢၼ်ၼႆႉ မၼ်းၸင်ႇမူတ်းလႆႈ။ ပေႃးဢမ်ႇၸႂ်ႈမၢၵ်ႈၼႆႉ မၼ်းၽဝ်လႆႈဝႃႈၼႆ။ ၸွင်ႇၸႂ်ႈ။ တႃႇၼၵေႃႈ ဢမ်ႇဢဝ်ပႅတ်ႈလႆႈႁၢၵ်ႈဢၼ်ၼႆႉ၊ သီႇလၵေႃႈ ဢမ်ႇဢဝ်ပႅတ်ႈလႆႈႁၢၵ်ႈဢၼ်ၼႆႉ၊ သမထၵေႃႈ ဢမ်ႇဢဝ်ပႅတ်ႈႁၢၵ်ႈလႆႈၼႆ။ သမထၵေႃႈ မၼ်းၵေႃႈ ပၢၵ်ႇလႆႈၵႂႃႇၸူဝ်ႈၶၢဝ်းၵူၺ်းၼႆ ၽြႃးပဵၼ်ၸဝ်ႈၼႆႉႁေႃးဝႆႉ။ ပေႃးပဵၼ်ၼၼ် ႁဝ်းမႃးပၢၵ်ႇသင်တေႃႈလဵဝ် မႃးပၢၵ်ႇဝိပသ်သၼႃႇ ၸႂ်ႈယူႇ။ သုတ်းတီႈမိူဝ်ႈၵႆႈ ပိူၼ်ႈလၢတ်ႈၼႃႇ ႁဝ်းမႃးပၢၵ်ႇလေႃးၽ ႁဝ်းမႃးပၢၵ်ႇတေႃးသ မႃးပၢၵ်ႇမေႃးႁ ပိူင်လူင်မၼ်းပဵၼ်ၼႆၵူၺ်း။ ၼႆ ပေႃးႁဝ်းမီးတေႃးသၼႆ ႁဝ်းၵတ်းယဵၼ်ၼႃႇ ႁဝ်းမႆႈဝႆႉႁႃႉ၊ မႆႈတႄႉတႄႉႁႃႉ။ ၸဝ်ႈၵေႃႈ မိူဝ်ႈၼၼ်ႉ တေႃးသယႃႇမႆႈမႆႈ ပေႃးဢမ်ႇႁူႉႁၼ်ၼႃႇ။ ၵၢၼ်ဝိပသ်သၼႃႇၼႆႉ တေႃးသၵေႃႈ မၼ်းဢဝ်ပႅတ်ႈလႆႈဝႃႈ။ ပေႃးႁဝ်းဢွၵ်ႇတေႃးသတိၵ်းတိၵ်းၼႆ ၼႂ်းလိၵ်ႈႁဵတ်းႁိုဝ်ဝႃႈၼႆ ၵေႃးတေႃးတူင်ႇမေႇၵေႃးသလေႃးဝႃႈ ဝႃႈတူၺ်းလူး၊ ၵေႃးတေႃးတူင်ႇမေႇၵေႃးသလေႃး ဝႃႈလူး။ တီႈပွင်ႇမၼ်း ၽၢႆႇတႆးႁဝ်းၸဝ်ႈ ၶိုၼ်းမႃးတူၺ်းဝႃႈ ဝူဝ်းလိူင်ႇမိုတ်ႈပႃႇယိူဝ်ႈ၊ ဝူဝ်းလိူင်ႇမိုတ်ႈပႃႇယိူဝ်ႈ၊ ၵူၼ်းငိူဝ်ႈမိုတ်ႈတေႃးသ ဝႃႈလူး။ ၸဝ်ႈဝႃႈႁင်းၸဝ်ႈၼၼ်ႉ ဝႃႈၽႂ်ၼႃႇ၊ တေႃးသၸဝ်ႈယႂ်ႇမိူၼ်ၼၼ်ၼႃႇ။ ႁဝ်းဝႃႈၽႂ်ၼႃႇ လိၵ်ႈၵၼ်ၼႆႉၼႃႇ ႁဝ်းၶိုၼ်းမႃးထတ်းသၢင် ဢေႃႈ မိူၼ်ၼၼ်ၼႆ ၵဝ်ၼႆႉငိူဝ်ႈဝႃႈငိူဝ်ႈ တီႈလဵဝ်တႄႉ ၵဝ်ငိူဝ်ႈဢေႃႈ ၼႃႇ ႁဝ်းဢမ်ႇႁူႉလႄႈ။ ဢၼ်ႁဝ်းမႃးၼႆႉ ႁဝ်းဢၢၼ်းပၢၵ်ႇၼႆႉလူး ၸွင်ႇၸႂ်ႈ။ မၼ်းပဵၼ်ၸိူင်ႉၼၼ်ၼႃႇ ၸင်ႇဝႃႈ လဵဝ်ၼႆႉ မိူဝ်ႈၼႆႉ ၸဝ်ႈႁဝ်းတေဢဝ်ၼႆႉ မႃးမူၼ်ႉ ႁႂ်ႈထတ်းသၢင် လၢၵ်ႈမၢတ်ႈၽႂ်လၢၵ်ႈမၢတ်ႈမႃးၼႆႉ ၵူၺ်းၵႃႈ လၢႆးထတ်းသၢင်လၢၵ်ႈမၢတ်ႈႁဝ်းၼႆႉၼႆႉ မိူၼ်ၼင်ႇဝႃႈ မိူဝ်ႈၵႆႈ ဢဝ်တႃႇၼသေထတ်းသၢင် ဢဝ်သီႇလသေထတ်းသၢင်ၼႆႉ မၼ်းထိုင်လႆႈမိူင်းၽီဝႃႈ။ ပေႃးဢဝ်သမထထတ်းသၢင်ၼႆ မၼ်းတေထိုင်လႆႈမိူင်းသၢင်ၼႆႉ ပေႃးဢဝ်ဝိပသ်သၼႃႇထတ်းသၢင်လႆႈတႄႉ မၼ်းတေထိုင်လႆႈၼိပ်ႉပၢၼ်ႇၼႆႉ ၸွင်ႇသၢင်ႈလၢင်း ၵႂၢမ်းတႆးႁဝ်းၼင်ႇၵၼ် လုၵ်ႈပွင်ႇၵၼ်ၼၼ်ႉဝႃႈၼေႃႈ။ ဢၼ်ၼႆႉၼႆႉ တေႃႈလဵဝ်ၼႆႉ ယေႃးၵီႇၶဝ်ၼင်ႈတြႃးမႃး မီးလၢႆဝၼ်းၼေႃႈ။ ႁႃး မၢင်ဝၼ်းသမ်ႉဝႃႈ မၢင်ၸိူဝ်းသမ်ႉဝႃႈ 6 ဝၼ်းၼႆလႃႇ။ ဢဝ် ၸွင်ႇၶိုၼ်ႈ ၸွင်ႇၸဵပ်း ၸွင်ႇယဵၼ်းလႆႈ ၸဝ်ႈသြႃႇႁႂ်ႈသွၼ်။ ၸွင်ႇၶႂ်ႈလႆႈဝွၵ်းယေႃးၵီႇ။ ပေႃးၶႂ်ႈလႆႈယေႃးၵီႇ ဝႃႈၸွမ်းၼႃႈ။ ၼင်ႈၵၢၼ်ဝိပသ်သၼႃႇ သိုပ်ႇၵႂႃႇတၢင်းတူဝ် ၼင်ႈႁိုင်မႃး မၢင်ၸိူဝ်းသမ်ႉပေႃးၵူဝ်။ ၼင်ႈၵၢၼ်ဝိပသ်သၼႃႇ သိုပ်ႇၵႂႃႇတၢင်းတူဝ် ၼင်ႈႁိုင်မႃး မၢင်ၸိူဝ်းသမ်ႉပေႃးၵူဝ်။ ၼင်ႈၵၢၼ်ဝိပသ်သၼႃႇ သိုပ်ႇၵႂႃႇတၢင်းတူဝ် ၼင်ႈႁိုင်မႃး မၢင်ၸိူဝ်းသမ်ႉၶႆႈၶူဝ်။ ဝႃႈတူၺ်းလူး။ မၢင်ၸိူဝ်းၼိမ်ၸွၼ်ႈၸွၼ်ႈ မၢင်ၸိူဝ်းသမ်ႉႁၢဝ်ၼွၼ်း မၢင်ၸိူဝ်းၼင်ႈတုၵ်ႉသုၵ်ႉ မၢင်ၸိူဝ်းသမ်ႉၸုၵ်းဢဝ်။ မိူဝ်ႈၵႆႈၸဝ်ႈမႃးလွမ်တူၺ်းၵွၼ်ႇလႄႈ မႃးႁၼ်ၵူႈမဵဝ်းမဵဝ်း မၢင်ၸဝ်ႈၼင်ႈၼႆ ငုၵ်းငုၵ်းၼႆႉ ဢေႃႈ ၼင်ႈတုၵ်ႉသုၵ်ႉ ၼင်ႈတုၵ်ႉသုၵ်ႉၼေႃႈ။ ၼင်ႈၼႆႉ မၼ်းမီးသၢမ်ၼင်ႈဝႃႈ ၼင်ႈတုၵ်ႉသုၵ်ႉ ၼင်ႈတွၵ်ႉသွၵ်ႉ ၼင်ႈတိုၵ်းသိုၵ်း။ ႁဝ်းၼင်ႈဢၼ်လႂ်ၼႃႇ။ ႁဝ်းၼင်ႈတုၵ်ႉသုၵ်ႉႁႃႉ၊ ႁဝ်းၼင်ႈတွၵ်ႉသွၵ်ႉႁႃႉ၊ ႁဝ်းၼင်ႈတိုၵ်းသိုၵ်းႁႃႉ။ ပေႃးႁဝ်းၼွၼ်းတႄႉ ႁဝ်းပဵၼ်သိုၵ်းၵိလေႇသႃႇၼႆႉၼႃႇ၊ ႁဝ်းၸိူဝ်းၼႆႉ ပဵၼ်ၶႃႈၵိလေႇသႃႇမႃးၼႆႉ ဢၼ်လႂ် တီႈလဵဝ်ၼႆႉ ႁႂ်ႈပေႃးလႆႈပဵၼ်ၶွၼ်ႁေႃၶမ်းၵိလေႇသႃႇဝႃႈ။ ပေႃးဢမ်ႇမီးၵၢၼ်ဝိပသ်သၼႃႇၼႆႉ ဢမ်ႇပဵၼ်လႆႈၶွၼ်ႁေႃၶမ်းၵိလေႇသႃႇဝႃႈ။ ႁဝ်းႁဵတ်းၶႃႈမၼ်းမႃးၼမ်ၼႃႇယဝ်ႉ ၸွင်ႇၸႂ်ႈ။ လီယဝ်ႉၼႆ ၸဝ်ႈႁဝ်းၼႆႉ လၢႆပၢၵ်ႇ ၵိလေႇသႃႇ ၼိဝရၼႁႃႈပႃးၼႆႉၼႆႉ ၼိဝရၼႁႃႈပႃးၼႆႉၼႆႉ မၼ်းႁႄႉႁၢမ်ႈမၵ်ႉတြႃး။ ဢၼ်ႁႄႉႁၢမ်ႈမၵ်ႉတြႃးၼႆႉ ႁဝ်းဢမ်ႇလႆႈမၵ်ႉတြႃးၼႆႉၼႆႉ ယွၼ်ႉပိူဝ်ႈၼိဝရၼႁႃႈပႃး ၼႃႇ။ ဢၼ်ၼႂ်းႁဝ်းဝႆႈဢေႃးၵႃႇသၼၼ်ႉ ႁႂ်ႈၸဵဝ်းႁၼ်သၢၼ်ႇတြႃးမၵ်ႉတြႃးၼႆႉ သၢၼ်ႇၼၼ်ႉၼႆႉ ဢင်ႇၵႃႇ လၵ်ႉၶၼႃႇဢင်ႇၵႃႇ မၼ်းသမ်ႉမီးႁႃႈပိူင်ဢႃႉ။ ႁဝ်းၵႆႉႁူႉဝႆႉ ႁဝ်းဢမ်ႇႁူႉတီႈပွင်ႇမၼ်း။ ၼၼ်ႉပဵၼ်သင်ၼႆ ဝိတဵတ်ႉ ဝိသႃႇရ ပီႇတိ သုၶ ဢေႇၵၵတႃႇ ၼႆဝႃႈ။ ဢၼ်ၼႆႉၼႆႉ ၼိဝရၼႁႃႈပႃးၼႆႉၼႆႉ မၼ်းႁၢမ်ႈမၵ်ႉ ၵူၺ်းၵႃႈသၢၼ်ႇၼႆႉ မၼ်းႁၢမ်ႈလႆႈ ၼေႃႈ။ ႁဝ်းႁဵတ်းၵၢၼ်သမထၵေႃႈ တႃႇတေလႆႈသၢၼ်ႇဝႆႉ တႃႇတေလႆႈမၵ်ႉဝႆႉ။ ႁဝ်းႁဵတ်းၵၢၼ်ဝိပသ်သၼႃႇၵေႃႈ တႃႇတေလႆႈမၵ်ႉၼႆ။ မၼ်းမိူၼ်ၸိူင်ႉႁိုဝ်ၼႆ ႁဝ်းလုၵ်ႉၵႃႈၼႆႉ တေၶၢမ်ႈၵႂႃႇတၢင်းပုၼ်ႉၼႆ မၼ်းၶီႇႁိူဝ်းႁေၵႂႃႇလူင်းၼႆၵေႃႈမီး၊ သမ်ႉလုၺ်းႁေၵႂႃႇလူင်းၼႆၵေႃႈမီး။ ဢၼ်ၼႆႉ ၺၢၼ်ႇႁဝ်းတေၶိုတ်းဢၼ်လႂ်ၼႆ သမထၼႆႉ ပေႃးဝႃႈႁဝ်းႁၼ်ပဵၼ်လူႉထၢင်ႇၸႅင်ႈတႄႉၵေႃႈ ဢမ်ႇလူဝ်ႇယဝ်ႉဝႃႈ ၼေႃႈ။ သမထၼႆႉ ဢမ်ႇလူဝ်ႇ။ ပေႃးႁဝ်းပႆႇႁၼ်ပဵၼ်လူႉထၢင်ႇၸႅင်ႈၼႆ ၼင်ႇႁိုဝ်တေပၢင်ႈလႆႈ ၼိဝရၼႁႃႈပႃးၼႆႉ ႁဝ်းလီလဵပ်ႈႁဵၼ်းတူၺ်းၵၢၼ်သၢၼ်ႇ ၼႃႇ လဵပ်ႈႁဵၼ်းတူၺ်း ၸဝ်ႈၸႂ်ႉႁဵတ်းၼႆႉ မၼ်းၸႂ်ႈလဵပ်ႈႁဵၼ်း။ သၢၼ်ႇၼႆႉၼႆႉ မၼ်းသမ်ႉလူဝ်ႇသင်ၼႆ မၼ်းၼင်ႇဝႃႈ ၸႂ်ႁဝ်းၼႆႉၼႆႉ ပေႃးဢႃႇယုင်ႇဢမ်ႇပေႃႇ မၼ်းဢမ်ႇပေႃႇလႆႈ။ ၸႂ်ႁဝ်းၼႆႉ မၼ်းမီးႁႃႉၼႆ ဢမ်ႇမီး၊ ဢမ်ႇမီးႁႃႉၼႆ မီး။ ဝႃႈၵေႃႈ ၸႂ်ၼႆႉ မၼ်းမီးဝႆႉႁႃႉ ဢမ်ႇၸႂ်ႈ၊ ဢမ်ႇမီးႁႃႉ ဢမ်ႇၸႂ်ႈ။ ၸွင်ႇမၼ်းယၢပ်ႇဝႃႈၼႃႇ။ မၼ်းမိူၼ်ၸိူင်ႉႁိုဝ်ၼႆ ၵႆႇၼႆႉ လုၵ်ႉၵႃႈလႂ်မႃး၊ ၶႆႇသမ်ႉ လုၵ်ႉၵႃႈလႂ်မႃး၊ ၽႂ်မႃးတၢင်းၽႂ် ႁႃႉ။ ၶိင်းၶဝ်တီႈဢမ်ႇမေႃတွပ်ႇၼႆ ၶဝ်ဢမ်ႇမေႃတွပ်ႇယူႇ။ တြႃးၼႆႉ မၼ်းယၢပ်ႇတၢၼ်ႇၼႆႉဢႃႈ။ ပေႃးႁဝ်းဢမ်ႇၶတ်းၸႂ် ဝႃႈပဵၼ်ၼၼ် လႆႈႁႃႉ လႆႈယူႇ ၼေႃႈ။ တြႃးၼႆႉၼႆႉ ႁဝ်းႁဵတ်းဢဝ်ဢမ်ႇလႆႈ ဝႃႈၵေႃႈ ၵူၺ်းၵႃႈ လူဝ်ႇႁဵတ်းႁႂ်ႈမၼ်းလႆႈ။ ႁဝ်းႁဵတ်းဢဝ်ဢမ်ႇလႆႈ ၵူၺ်းၵႃႈ လူဝ်ႇႁဵတ်းႁႂ်ႈမၼ်းလႆႈ။ ၸွင်ႇပွင်ႇ၊ ပေႃးပွင်ႇ ၸဝ်ႈဢမ်ႇလၢတ်ႈထႅင်ႈမၼ်းၵေႃႈ။ တီႈပွင်ႇမၼ်းတႄႉ ၸဝ်ႈႁေႃးတင်းသီႇပေႃႉ ပိူၼ်ႈထၢမ် ၸဝ်ႈဝႃႈၵႂၢမ်းၼႆႉ လၢတ်ႈၵႂၢမ်းၼႆႉ ႁဝ်းၵႂၢင်ႈၼႃႇၼႆဝႃႈ။ ၸဝ်ႈၵေႃႈၵႂၢင်ႈၵေႃႈၼႆ။ ၶႂ်ႈဝႃႈႁိုဝ်ၼႆ ၶဝ်ထၢမ် ပေႃးပဵၼ်ၼႆ လၢတ်ႈၼႄဢုပမႃႇမၼ်းလူးၼႆဝႃႈ။ လီယဝ်ႉၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆ ပေႃးႁဝ်းပႆႇလႆႈမႃးၼႆ မၼ်းပႆႇယဝ်ႉ ၼေႃႈ။ ပေႃးႁဝ်းလႆႈမႃးၼႆ ႁဝ်းပႆမႃးၼႂ်းသင်ႇသႃႇရၼႆႉ မၼ်းယဝ်ႉတူဝ်ႈၵႂႃႇယဝ်ႉဢႃႈ။ မၼ်းပဵၼ်သေႃးတႃႇပၼ်ႇၼႃႇ။ သေႃးတႃႇပၼ်ႇ မိူၼ်ၼင်ႇႁဝ်းယၢမ်ႈငိၼ်းသေသေၼေႃႈ။ သေႃးတႃႇပၼ်ႇၼႆႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇမိမၵ်ႉ သၵတႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတမၵ်ႉ ဢရႁတၽူဝ်ႇၼႆႉ သၢင်ႈၼိုင်ႈယဝ်ႉ သၢင်ႈၼိုင်ႈ ႁႂ်ႈလႆႈၶိုၼ်ႈၵႂႃႇ မၼ်းၸင်ႇထိုင်လႆႈၼိပ်ႉပၢၼ်ႇၼႃႇ။ ပေႃးဢမ်ႇပႆႇလႆႈမၵ်ႉၼႆ ၼိပ်ႉပၢၼ်ႇၼႆႉ မၼ်းဢမ်ႇပႆႇထိုင်လႆႈၼႆ။ ႁဝ်းယိူင်းဢၢၼ်းၼႆႉ မၼ်းမိူၼ်ၵၼ်မူတ်း တႃႇတေလႆႈမၵ်ႉဝႆႉဝႃႈၼႃႇ။ မၼ်းဝႃႈၸိူင်ႉႁိုဝ်ၼႆ ၸွင်ႇယၢမ်ႈၽုၵ်ႇၶဝ်ႈၵၢပ်ႇ။ ၶဝ်ႈၵၢပ်ႇၼႆႉ ႁဝ်းတီႇတီႇၽဵဝ်ႈၽဵဝ်ႈ ႁႂ်ႈလီငၢမ်းႁေ ထႆႇႁႂ်ႈ ပေႃးၽူၼ်တူၵ်းမႃး ႁဝ်းၵေႃႈၽုၵ်ႇၼႆ။ မိူဝ်ႈႁဝ်းၽုၵ်ႇၼၼ်ႉ ႁဝ်းဝႃႈ ဢူင်ၽြႃးၼႆ ႁႂ်ႈတူၼ်ႈမၼ်းဢွၵ်ႇၵမ်းလဵဝ် ၸွင်ႇလႆႈ။ ဢမ်ႇလႆႈႁႃႉ။ မၼ်းပဵၼ်ၸိူင်ႉၼၼ်။ ၵၢၼ်လူဝ်ႇတီႇလူဝ်ႇၽဵဝ်ႈ ၵၢၼ်လူဝ်ႇထႆ လူဝ်ႇမေႃတူၺ်း ၶၢဝ်းယၢမ်းမႂ်ႇသွမ်ႈၼၼ်ႉ ပဵၼ်ၵၢၼ်ႁဝ်း။ ၵၢၼ်လူဝ်ႇဢွၵ်ႇတူၼ်ႈၼႆႉ ပဵၼ်ၵၢၼ်မၢၼ်ႈဝႃႈ။ ဝႃႈၵေႃႈ ဢၼ်ၼႆႉမၼ်းပဵၼ်ၼႆဢႃႈ။ ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆ ပေႃးဝႃႈႁဝ်းႁဵတ်းၵၢၼ်ဝိပသ်သၼႃႇ ၸွမ်းၼင်ႇၸဝ်ႈသြႃႇၶဝ်သွၼ်မႃးၼၼ်ႉၼႆ ႁဝ်းတေလႆႈပၢၵ်ႈပဵၼ်ပိင်းၺၢပ်ႈမႃးၼႆဢႃႈ။ တေလႆႈၶိုၼ်းတူၺ်းပရမႃႇၼႆ ပရမႃႇၼႆႉ မၼ်းမီးသီႇပႃးၼၼ်ႉၼႃႇ ၼေႃႈ။ သတံ သေႇတိၵံ ရူႇပံ ၼိပ်ႉပႃႇၼ မီႇတိ သပ်ႉပတ္တၼႆ။ ၵေႃႈယၢင်ႇၼိပ်ႉပၢၼ်ႇၼႆႉ ႁဝ်းပႆႇထိုင်ၼႆ ႁဝ်းပၢၵ်ႈႁေ သၢမ် ပၢၵ်ႈပႅတ်ႈဢၼ်ၼိုင်ႈၼႆ ၶိုၼ်းမႃးဢဝ်သွင်ဢၼ်။ သေႇတသိၵ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၽႃႁွမ်ၸႂ်၊ ၸႂ်ၼႆႉ ပေႃးမၼ်းဢမ်ႇမီးတီႈဢိင်ပိုင်ႈၵေႃႈ မၼ်းဢမ်ႇပဵၼ်လႆႈၸႂ်။ သေႇတသိၵ်ႈၼႆႉ မၼ်းၽႃႁွမ်ၸႂ်ႁေလႄႈ ပဵၼ်ဝႆႉ။ ၸင်ႇဝႃႈ သေႇတသိၵ်ႈၵေႃႈ ဢဝ်ၶဝ်ႈၼႂ်းၸႂ်ၵႂႃႇသေလႄႈ ပေႃးမၼ်းၼၼ်ႉ ႁဝ်းမႃးႁဵတ်းၵၢၼ်သွင်မဵဝ်း ယုၵ်ႉလႄႈၼၢမ်ႇ တူဝ်လႄႈၸႂ် ၼေႃႈ။ ႁဝ်းလူဝ်ႇၶိုၼ်းဢဝ်ၸႂ်ႁဝ်းၼၼ်ႉ ႁူႉပၼ်ၵူၺ်း၊ ၼၼ်ႉႁွင်ႉဝႃႈ ပိင်ႇၺႃႇ။ ဢၼ်ၼႆႉပဵၼ်ဝိပသ်သၼႃႇၼႃႇ။ ၵမ်းၼႆႉ သမထၼႆႉ သမ်ႉၸႂ်ႈၸိူင်ႉၼၼ်ၼႃႇ၊ မၼ်းပဵၼ်ၵသႆးၼႃႇ။ ၸႂ် တီႈဢႃႇယုင်ႇႁဝ်းၼၼ်ႉၼႆႉ ႁဝ်းလႆႈလူဝ်ႇဢဝ်ၵသႆးဢၼ်ၼိုင်ႈ။ ၵသႆးၼႆႉ သမ်ႉမီး 10 ပႃး၊ ပထဝီၵသႆး၊ တေႇၸေႃးၵသႆး၊ ဢႃႇပေႃးၵသႆး၊ ဝႃႇယေႃးၵသႆး။ ၵမ်းၼႆႉ ၵသႆး သီၽိူၵ်ႇ သီလႅင် သီသွမ်ႇ သီၶဵဝ် ၼႂ်းသႃႇသၼႃႇဢလၢမ်ႇႁဝ်းၼႆႉၼႃႇ သီသွမ်ႇႁေ သီလိူင်ႁေ သီၶွၵ်ႇႁေ သီၽိူၵ်ႇႁေၼႆႉ ႁဝ်းတူၺ်း သီသေဢၼ်သေဢၼ်သေလႄႈ ဢဝ်ဢႃႇယုင်ႇႁဝ်း ဢဝ်ၸႂ်ႁဝ်း ၺၢၼ်ႇႁဝ်းၼၼ်ႉ ၵႂႃႇၸူးၵႃႈၼၼ်ႉ၊ ဢၼ်ၶိုၼ်ႈၵႂႃႇၸူးၵႃႈၼၼ်ႉ ႁွင်ႉဝႃႈဝိတႅတ်ႉ။ ပေႃးဝႃႈၶိုၼ်ႈၵႂႃႇၸူးၵႃႈၼၼ်ႉယဝ်ႉၼႆ ၸႂ်ႁဝ်းၼႆႉၵေႃႈ ၸပ်းဝႆႉၵႃႈၼၼ်ႉ ပေႃးၼႆ ဢၼ်ပဵၼ်ၼီႇဝရၼႁႃႈပႃးၼႆႉ ယွမ်းလူင်းဢႃႈ။ ပေႃးဝႃႈမၼ်းၶိုၼ်ႈၵႂႃႇၵႃႈၼၼ်ႉယဝ်ႉၼႆ မၼ်းၵႂႃႇႁၼ်လႆႈၼႂ်း ၵသႆးဢႃႇယုင်ႇႁဝ်းၼၼ်ႉ ၼႂ်းဢႃႇယုင်ႇႁဝ်းၼၼ်ႉ ၶိုၼ်ႈၵႂႃႇၵႃႈၼၼ်ႉၼႆ မၼ်းၵႂႃႇၸပ်းဝႆႉၵႃႈၼၼ်ႉၼႃႇ။ ဢၼ်ၼႆႉ ဢႃႇယုင်ႇ ပုပ်ႉပၼီႇမိၵ်ႈလႄႈ တင်းဝိပသ်သၼႃႇ ဢဝ်တင်း သမထၼႆႉ မၼ်းမိူၼ်ၵၼ် ၵႃႈၼႆႉႁဝ်းၸႅင်ႈ။ မိူၼ်ၼင်ႇဝႃႈ ႁဝ်းတူၺ်းႁၼ်ၵႂႃႇမဵဝ်းမဵဝ်းၼႆႉ မၼ်းဢမ်ႇၸႂ်ႈသမထ မၼ်းၸွမ်းဢႃႇယုင်ႇ။ သမထၼႆႉ မၼ်းၵႂႃႇၼိမ်ဝႆႉၼႂ်းဢႃႇယုင်ႇႁဝ်း မၼ်းၵႂႃႇၵႃႈလႂ်။ ၸႂ်တႃႁဝ်းၼႆႉ ဢမ်ႇႁၼ်သင်။ ၸႂ်ႁဝ်းၼႆႉ ၵႂႃႇယူႇဝႆႉၼႂ်းဢႃႇယုင်ႇဢႃႈ ၼႆႉႁွင်ႉဝႃႈ ထပ်ႉပၼႃႇ ၵႂႃႇသၢင်ႈဝႆႉၼႂ်းဢႃႇယုင်ႇ။ ဝိူင်ႈဝိူင်ႈ ဢၢႆႈတီႈၸိၵ်းႁူဝ်ႁဝ်းဢႃႈ မၼ်းတႃႁဝ်းဢမ်ႇတူၺ်းၵႂႃႇ မၼ်းပူၼ်ႉဢႃႇယုင်ႇတႃ။ ဢႃႇယုင်ႇတႃႁဝ်းၼႆႉ ႁၼ်သင်၊ ႁၼ်ႁၢင်ႈၽၢင်။ ပေႃးႁၼ်ႁၢင်ႈၽၢင် ႁဝ်းဢမ်ႇၸပ်းဢႃႈ။ ပေႃးႁဝ်းၼင်ႈႁႂ်ႈၼႆ ႁဝ်းၵေႃႈႁၼ်ႁိူၼ်းႁဝ်း ၸွင်ႇၶုၵ်းၸႂ်လႆႈ။ ယေႃးၵီႇၶဝ်ၸူမ်းမႃးၼႆႉ ၶုၵ်းၸႂ်လႆႈပွၵ်ႈဢေႃႈ။ ဢမ်ႇဢၢၼ်ႇလႆႈဢႃႈၼႃႈ။ ပေႃးႁၼ်လုၵ်ႈႁၼ်လၢၼ် ႁဝ်းဢမ်ႇၶုၵ်းၸႂ်လႆႈႁႃႉ။ ၼၼ်ႉပဵၼ်ဢႃႇယုင်ႇတႃ။ ပေႃးႁဝ်းငိၼ်းသဵင်ပိူၼ်ႈၼႆ ဢမ်ႇဢွၵ်ႇတေႃးသဢႃႈ။ လိူဝ်သေၵိၼ်းပိူၼ်ႈၼႆ သမ်ႉမႃးမေႃးၼႆ လွမ်လွမ်ပွင်ႇပိူၼ်ႈၵူၺ်း ၵၢမ်ႇလီပိူၼ်ႈငိၼ်းၼႃႈ။ ၸဝ်ႈပဵၼ်မႃးဢွၼ်တၢင်းၸိူင်ႉၼႆ ႁဝ်းဢမ်ႇပႆႇမေႃႁဵတ်းၸိူင်ႉၼၼ်ၼႃႈ။ ၼႆႉႁႂ်ႈမၼ်းပူၼ်ႉဢၼ်ၼၼ်ႉ။ ပေႃးမၼ်းပူၼ်ႉဢၼ်ၼၼ်ႉၼႆ ႁဝ်းၼင်ႈလႆႈႁိုင်ဢႃႈ။ မၢင်ပွၵ်ႈၼႆ ၶိုၼ်ႈၵႂႃႇပထမၸၼ်ႇ တုတိယၸၼ်ႇ ၸိူင်ႉၼၼ်။ ဢၼ်ႁဝ်းၶတ်းၸႂ်ဝိတႅတ်ႉၶိုၼ်ႈၵႂႃႇၼႆႉ မၼ်းပေႉသင်ၼႆ ဝိတႅတ်ႉၼႆႉ မၼ်းပေႉတႃၼွၼ်းဝႃႈ။ ဝိတႅတ်ႉၼႆႉ မၼ်းပဵၼ်ၵူၼ်းၶတ်းၸႂ်ဢႃႈ။ တႃၼွၼ်းၼႆႉ သမ်ႉပဵၼ်ၵူၼ်းၶၢၼ်ႉ။ ပေႃးၶႂ်ႈၼွၼ်းမႃး ဢမ်ႇၶၢၼ်ႉၼႃႈ။ ပေႃးၶၢၼ်ႉယဝ်ႉ ၸင်ႇၶိုၼ်းသိုပ်ႇၶတ်းၸႂ်။ ပေႃးၸွမ်းမၼ်း မိူဝ်ႈၵႆႈၸဝ်ႈမႃးတူၺ်း မၼ်းၸိုင် ငဝ်ငုပ်ႉငဝ်ငုပ်ႉၵေႃႈမီး။ ဢေႃႈ ဢၢႆႈၶႃႈၵိလေႇသႃႇ ႁဝ်းဝႃႈၼၼ်ၵႂႃႇ ၸွင်ႇၸႂ်ႈ။ ဢၼ်ၼႆႉၼႆႉ ႁဝ်းလူဝ်ႇၶတ်းၸႂ် လူဝ်ႇၶတ်းၸႂ် ၶတ်းၸႂ် ၶတ်းၸႂ် ႁႂ်ႈမၼ်းၶိုၼ်ႈၼႆႉ ႁႂ်ႈမၼ်းပေႉတႃၼွၼ်းၵႂႃႇ။ ဢၼ်ၼႆႉ တေလႆႈႁဵတ်းၵၢၼ်ဝိတႅတ်ႉ ၶိုၼ်ႈၵႂႃႇၸူးဢႃႇယုင်ႇတိၵ်းတိၵ်းၼၼ်ႉၼႃႇ။ ပေႃးပူၼ်ႉၸိူင်ႉၼႆ မၼ်းပေႉလႆႈ။ ၵေႃႈလႄႈ ပေႃးဝႃႈမၼ်းၶိုၼ်ႈၵႂႃႇထိုင်ၵႃႈၼၼ်ႉၼႃႇ ၼႆႉ တီႈယိူင်းမၢႆႁဝ်းၼၼ်ႉၼႆႉ ႁဝ်းတူၺ်း ဢီႈသင်ဢီႈသင် ႁႂ်ႈၶိုၼ်ႈၵႂႃႇ မိူၼ်ၼင်ႇဝႃႈ သီႁႃႉၶိုၼ်ႈၵႂႃႇၼႆႉ လၢႆးတူၺ်းမၼ်းမီး 10 ပိူင်။ ၵမ်းၼၼ်ႉ ၶိုၼ်းသၢင်ႈလႃႈ။ ၵမ်းၼႆႉ ႁဵတ်းၼၼ်ၼႃႇၼႆႉ ပေႃးဝႃႈ ဝိတႅတ်ႉၼၼ်ႉ ၶိုၼ်ႈၵႂႃႇထိုင်တီႈဢႃႇယုင်ႇယဝ်ႉၼႆႉ မၼ်းၵၢၼ်မၼ်းယဝ်ႉၵႂႃႇ။ ၵမ်းၼႆႉ သမ်ႉပဵၼ်ၸႂ်မၢႆသွင် ဝိသႃႇရၼႆႉ ထိုင်ၵႂႃႇၸွမ်းမၼ်းၼႃႇ ၶဝ်ႁႃႈဢၼ်ၶိုၼ်ႈၸွမ်းၵၼ်။ ဝိသႃႇရၼႆႉၼႆႉ ပေႃးမၼ်းထိုင်ၵႂႃႇၼႂ်းဢႃႇယုင်ႇ မၼ်းၵႂႃႇထတ်းသၢင် ၵႂႃႇထတ်းသၢင်ၼႂ်းဢႃႇယုင်ႇ။ ပေႃးမၼ်းထတ်းသၢင် ထတ်းသၢင် မိူဝ်ႈဝိသႃႇရထတ်းသၢင်ၼႆႉ မၼ်းပေႉသင် ၸႂ်ထၢင်ႇထိူမ်ဝႃႈ။ မၢႆၼိုင်ႈ ပေႉၸႂ်သင် ၸႂ်ၶႂ်ႈၼွၼ်း။ မၢႆသွင် ပေႉၸႂ်ထၢင်ႇထိူမ် ႁွင်ႉဝႃႈ ဝိၸိၵိတ်ႉသႃႇ။ ၵမ်းၼႆႉ ႁဵတ်းၼၼ်ၼႃႇၼႆႉ ပေႃးမၼ်းၵႂႃႇထတ်းသၢင်ယဝ်ႉၼႆႉ မၼ်းပဵင်းပေႃးၸႂ်မႃး။ ပေႃးပဵင်းပေႃးၸႂ်မႃး ပဵၼ်သင် ပီႇတိဝႃႈ။ ဝႃႈၵေႃႈ ပေႃးပဵၼ်ပီႇတိမႃးၼႆ ၼႃႈႁဝ်းၵေႃႈယုမ်ႉမႃး ႁဝ်းပဵင်းပေႃးၸႂ်ယဝ်ႉ။ တေႃႈလဵဝ်ၼႆႉ ယေႃးၵီႇၶဝ်မႃးၼင်ႈ 5 ဝၼ်းၼႆႉ ၸွင်ႇပႃးပဵင်းပေႃးၸႂ်။ မၼ်းယႃႇပေႃးပဵင်းပေႃးၸႂ် ၼင်ႈတိၵ်းတိၵ်းလႄႈ ႁဝ်းပေႃးပဵင်းပေႃးၸႂ်ဢႃႈ။ မၼ်းငၢႆႈငၢႆႈ ႁဝ်းပေႃးပဵင်းပေႃးၸႂ်ႁဝ်းၼႆႉ ၸႂ်ႁဝ်းၼႆႉ ၵမ်းၵႂႃႇၵဵၼ်ႇၼမ်ႉၼိူဝ်ပိူၼ်ႈ ၵမ်းၵဵၼ်ႇၼမ်ႉၼိူဝ်ႁဝ်းၼႆႉ မၼ်းပဵင်းပေႃးၸႂ်ဢီႈပေႃႈ။ ၵူၼ်းႁဝ်းၼႆႉ ပေႃးပဵင်းပေႃးၸႂ် မၼ်းငၢႆႈငၢႆႈ ၸွင်ႇၸႂ်ႈ။ ပေႃးႁဝ်းပႆႇမၢၵ်ႈလႆႈ မၢၵ်ႈမႆႈပူဝ်ႇလႆႈ မၼ်းပႆႇပဵင်းပေႃးၸႂ်သေဢိတ်း။ ၵမ်းၼႆႉၼႃႇ ၼႆႉမၼ်းပႄႉလွင်ႈထၢင်ႇထိူမ်။ ပုထုဇဉ်ၼႆႉ ၼႆႉမၼ်းပဵၼ်သင်ၼႆ တိတ်ႉထိဝိၸိၵိတ်ႉသႃႇ ပေႃးႁၼ်ပိူၼ်ႈၵေႃႈ တႃႁၼ်ပိူၼ်ႈၵေႃႈ ထၢင်ႇထိူမ်ၵမ်းလဵဝ်ဢႃႈ။ ပေႃးႁၼ်ပိူၼ်ႈၼုင်ႈၶူဝ်းယွၵ်းမႃး ထၢင်ႇဝႃႈပဵၼ်ၵူၼ်းလၵ်ႉဢႃႈ။ ၸွင်ႇၸႂ်ႈ။ ယႃႇပေလႅၼ်ၸဝ်ႈႁဝ်း ၸဝ်ႈၵေႃႈယၢမ်ႈထၢင်ႇထိူမ်ပိူၼ်ႈမႃးၼႆ။ ၸွင်ႇၸႂ်ႈ။ ပေႃးႁၼ်ပိူၼ်ႈၼုင်ႈၶူဝ်းၶိုၵ်ႉမႃး ၸွင်ႇထၢင်ႇပိူၼ်ႈၶိုၵ်ႉ။ ၵူၼ်းၼႆႉၼႆႉ ၶိုၵ်ႉ ပဵၼ်သထေး ပဵၼ်လဝ်ႈပၢၼ်ႇၼႆႉ ၼၼ်ႉၵေႃႈပဵၼ်တိတ်ႉထိဝိၸိၵိတ်ႉသႃႇၸိူဝ်းၼႆႉ။ ၸွင်ႇၸႂ်ႈ။ ပေႃးဢႃႇယုင်ႇႁဝ်းႁၼ်ၵေႃႈ ၸႂ်ႁဝ်းပေႃႇ၊ ပေႃးဢႃႇယုင်ႇႁဝ်းဢမ်ႇႁၼ်ၵေႃႈ ၸႂ်ႁဝ်းဢမ်ႇပေႃႇ။ ၼႆႉ ၵမ်းၼႆႉၼႆႉ ပေႃးဝႃႈႁဝ်းပဵင်းပေႃးၸႂ်မႃးၼႆႉ ဢၼ်ပဵၼ်လွင်ႈပဵင်းပေႃးၸႂ်ၼႆႉ မၼ်းပဵၼ်လွင်ႈႁူမ်ၸူမ်းၼႆႉ၊ လွင်ႈႁူမ်ၸူမ်းၼႆႉ သမ်ႉပေႉသင်ၼႆ ပေႉတေႃးသဝႃႈ။ ပေႃးႁဝ်းၸူမ်းၼႆ ပိူၼ်ႈမႃးလႃႇၵေႃႈ ႁဝ်းဢမ်ႇၶဝ်ႈၸႂ်ဢႃႈ။ ၸွင်ႇၸႂ်ႈ။ တၢင်ႇပွၵ်ႈမႃးၼၢႆးၶဝ်ၼႆႉ ပေႃးပိူၼ်ႈတေမႃးလႃႇ ႁဝ်းၸူမ်းဝႆႉတၢင်းၼႃႈ။ ပေႃးႁဝ်းၸူမ်းဝႆႉၼႆ ႁဝ်းယုမ်ႉဝႆႉ ၵႃႈပိူၼ်ႈၶႂ်ႈလႃႇ။ ပေႃးႁဝ်းဢမ်ႇထိင်းဝႆႉၸိူင်ႉၼႆ ပေႃးပိူၼ်ႈမႃးလႃႇဢိတ်းၵေႃႈ မၼ်းလႆႈဢဝ်ဢႃႈ၊ မၼ်းႁဝ်းၶိုၼ်းၶႂ်ႈလႃႇပိူၼ်ႈဢႃႈ။ ၼႆႉၼႃႇ ပေႃးႁဝ်းလႃႇပိူၼ်ႈ ပဵၼ်သင်ၵေႃႈ မိူဝ်ႈၵႆႈ ဝူဝ်းလိူင်ႇ။ ထႅင်ႈဢၼ်ၼိုင်ႈၵေႃႈ ထႅင်ႈဢၼ်ၼိုင်ႈ ထႅင်ႈဢၼ်ၼိုင်ႈ ၵူၼ်းၼိူဝ်မုတ်ႉတေႃးသ ႁဝ်းဢမ်ႇဝၢင်းပိူၼ်ႈၼႃႇ။ ၼႆႉ ဢဝ်ၼႂ်းလိၵ်ႈဝႃႈၼႆႉ ၽြႃးၸဝ်ႈႁေႃးဝႆႉ။ ဢၼ်ၼႆႉ ႁဵတ်းၼႆၼႆ ႁဝ်းၵေႃႈလူဝ်ႇမီးသတိဢႃႈ။ ပေႃးႁဝ်းဢွၵ်ႇတေႃးသၼႆ ႁဝ်းပဵၼ်သင် ၸွင်ႇၶႂ်ႈပဵၼ်။ ပေႃးဢမ်ႇၶႂ်ႈပဵၼ် ႁဝ်းလူဝ်ႇမီးသုၵ်ႈသဵ မၼ်းၸဵင်ႇသတိၼႃႇ။ မိူဝ်ႈဝႆႉၼႆႉ တူဝ်ၼႆႉမီးသတိ၊ သတိၼႆႉ မၼ်းယွမ်းလႆႈႁိုဝ်ပွၵ်ႈၼႆ ႁၼ်သင်ၵေႃႈလူဝ်ႇမီးသတိ၊ ငိၼ်းသင်ၵေႃႈလူဝ်ႇမီးသတိၼႆ တိတ်ႉထင်ႇ တိတ်ႉထေႃး ပသ်ႉသၼႃႇတိၼႆ ပၢၼ်ၽြႃးပဵၼ်ၸဝ်ႈ ထွမ်ႇဢဝ်သွင်ၶေႃႈၼႆႉ တင်းလႆႈတြႃးပဵၼ်ရႁၼ်းတႃႇၵေႃႈမီးဢႃႈ။ ပေႃးဝႃႈႁၼ်ၵေႃႈ ႁၼ်ၼႆ ပေႃးငိၼ်းၵေႃႈငိၼ်း ၸိူင်ႉၼၼ်ၵႂႃႇ။ သတိ မိူဝ်ႈႁဝ်းၼင်ႈၵၢၼ်ၼႆႉ ဢမ်ႇၸႂ်ႈမိူဝ်ႈႁဝ်းၵႂႃႇၼႂ်းၵႄႈၵူၼ်းၵႂႃႇ တေလႆႈမီးသတိ ယႃႇႁႂ်ႈလုတ်းၼၼ်ႉၼႃႇ။ လူဝ်ႇမီးၸႂ်မဵတ်ႉတႃႇ ပီႇတိ ႁူမ်ၸူမ်းၵႂႃႇၸိူင်ႉၼၼ်။ ၵမ်းၼႆႉၼႆ ပေႃးဝႃႈမၼ်းပဵၼ်ပီႇတိမႃး ၸႂ်ႁဝ်းၼႆႉ သုၵ်ႉယုင်ႈၸူမ်းမႃး ၸူမ်းမႃးၼႆ ပဵၼ်သုၶၼႆ။ ပေႃးပဵၼ်သုၶမႃးၼႆ မၼ်းသမ်ႉပေႉသင်ၼႆ ပေႉ ဢုတ်ႉတိတ်ႉသ လႄႈ ဝိၸိၵိတ်ႉသ။ ဢုတ်ႉတိတ်ႉသၼႆ ၼင်ႇၼႆ ၸႂ်ႁဝ်းၽူင်ႉၽူင်ႉပိဝ်ပိဝ် ၸိူင်ႉၼႆ ၸွင်ႇပဵၼ်။ ပေႃးမၼ်းပဵၼ်ၸိူင်ႉၼၼ် ႁဝ်းၶိုၼ်းႁဵတ်းႁိုဝ်၊ ၶိုၼ်းၸၼ်မႃး။ ပေႃးၸၼ်မႃး မတ်ႉဝႆႉႁႄ ၵမ်းၸွင်ႇၶိုၼ်းလႅၼ်ႈၵႂႃႇ၊ ၸွင်ႇၵမ်းၵမ်းလႅၼ်ႈ လႅၼ်ႈၵႂႃႇထိုင်ၵႃႈလႂ်။ ဢဝ်ၵမ်းမၼ်းဝႃႈၼေႃႈ။ ပေႃးၼၼ် မိူဝ်ႈၸဝ်ႈႁဝ်းၵႂႃႇၶဝ်ႈပၢင်တြႃး တၢင်းၼမ်ႉၶမ်းၼၼ်ႉၼႆႉ မၼ်းပဵၼ်ၶိင်းဝၢဝ်းသႅင် တၢင်းမိူင်းၶွၼ် မၼ်းႁဵတ်းႁိုဝ်ၼႆ မိူဝ်ႈႁဝ်းတေၶဝ်ႈသိမ်ႇၵႂႃႇၼၼ်ႉ မိူဝ်ႈၼၼ်ႉ ၸဝ်ႈၵေႃႈ တိုၵ်ႉပဵၼ်ယေႃးၵီႇၵူၼ်းႁိူၼ်းၼႆႉ မၼ်းဝႃႈ ၶိင်းလူင်ဢိူၺ်း ၼႆဝႃႈ ႁဝ်းလုၵ်ႉမိူင်းၶွၼ်မႃးၼႆႉ ၵႆဝႃႈၵႆယဝ်ႉၼႆ တၢင်းသိုင်ႇတႆးၼိူဝ်ၼၼ်ႉၼႃႇ။ လုၵ်ႉမိူင်းၶွၼ်မႃး ၵႆၵႆဝႃႈ မႃးၶဝ်ႈၵၢၼ်ၵျွင်းတူဝ်းယဝ်ႉ ၼႆဝႃႈ ဝႃႈၵေႃႈ ယိူင်ႈသိုင်ႇတႆးၼိူဝ်ဢိတ်းၼေႃႈ။ ၶိင်းလူင်ဢိူၺ်း ၸိူဝ်းတူၺ်း မႃးၶဝ်ႈၵၢၼ်ၼႆႉ မႃးၵႆဝႃႈၵႆယဝ်ႉ ၼႆဝႃႈ။ လီယဝ်ႉ လီယဝ်ႉ ၼႆၵေႃႈ ၶတ်းၸႂ်လႄႈ မၼ်းၵေႃႈ ၵႂႃႇၼင်ႈၼႂ်းသိမ်ႇ ၵမ်းၼႆႉ ဢၵျွင်းၸႂ်ပျေႃႇ ႁဝ်းၶႂ်ႈႁူႉဝႆႉဢိတ်းၵႂႃႇ။ ၽိူဝ်ႇမႃးလိုဝ်ႈႁဵတ်းၼႆ မႃးထၢမ်ၶိင်းလူင် ပဵၼ်ႁိုဝ်ၼႆ ၵႂႃႇႁဵတ်းလႃးမိူင်းၶွၼ်ၼႆၵေႃႈဝႃႈ ႁႄႉ မႂ်းသမ်ႉဝႃႈ မႂ်းမႃးၵႆ မႂ်းသမ်ႉဝႃႈ ႁဵတ်းၼႃးမိူင်းၶွၼ်ၼႃႇ တူဝ်မႂ်းမီးၼမ်ႉၶမ်းၼႆ မၼ်းၶူဝ်ၶူဝ်။ ပေႃးႁဝ်းၵႂႃႇၸွမ်းဢႃႇယုႁဝ်းၼႆၼႆ ပေႃးပွႆႇမၼ်းၵႂႃႇတိၵ်းတိၵ်းၼႆ မၼ်းၵႂႃႇႁဵတ်းၵမ်ႈၽွင်ႈၵမ်ႈပဵၼ်ၼႃႇ။ ၼႃႇ ၼင်ႈၵၢၼ်ႁဝ်းၵႂႃႇႁဵတ်းၼႃးၵေႃႈမီးၼႆၼႃႇ။ ယေႃးၵီႇၶဝ်ၸွင်ႇပဵၼ်ဢိူဝ်ႈ။ ပဵၼ်ၼင်ႈၵၢၼ်ၼႆၵေႃႈ သၵ်းၶူဝ်းႁပ်ႉၸဵၼ်း ၵႂႃႇဢၢပ်ႇၼမ်ႉၵႆႁိူၼ်း ၵႂႃႇႁႃတူၺ်းၶူဝ်းႁိူၼ်းၼႆၵေႃႈ ၸၢင်ႈပဵၼ်ဢိူဝ်ႈ။ ပေႃးတၢၼ်ႇၼၢႆးၵေႃႈ မၼ်းၶိုၼ်းမႃးထၢမ်ၸဝ်ႈ ႁဝ်းၵႂႃႇၼင်ႈၵၢၼ်ၼႆႁဵတ်းသင် ၸဝ်ႈၶဝ်ႁေႃးႁဝ်းသမ်ႉပွင်ႇၼႆ။ ၼၢႆးႁဝ်းၵႂႃႇၼင်ႈၵၢၼ်ၼႆ တူဝ်လႆႈၼင်ႈၵၢၼ် ၸႂ်သမ်ႉထိုင်ၵႂႃႇလႄႈ ၸႂ်သမ်ႉမႃးၵႆႁိူၼ်းၼႆဝႃႈ ၸွင်ႇတေႁၼ်တြႃး။ ဢၼ်ၼႆႉၼႆႉၼႆႉ ႁဵတ်းသင်ၼႆ သုၶၼႆႉ မၼ်းပေႉဢၼ်ၼႆႉ ၼေႃႈ ဢုတ်ႉတိတ်ႉသလႄႈ ၵုတ်ႉၵုတ်ႉသၼႆႉ ၵုတ်ႉၵုတ်ႉသ ဢၼ်ဝႃႈၼႆႉၼႆႉ ဢၼ်ႁဝ်းႁဵတ်းပူၼ်ႉမႃးသေၸိူဝ်းၼၼ်ႉၼႆႉ ဢၼ်ႁဝ်းလႆႈလႃႇပိူၼ်ႈမႃးၸိူဝ်းၼၼ်ႉ ၸွင်ႇၶိုၼ်းမီး မႃးၼင်ႈၵၢၼ်ၸွင်ႇၶိုၼ်းဢွၵ်ႇ ပေႃးဢွၵ်ႇဢဝ်ၸူမ်းဝႆႉႁႃႉ မႆႈၸႂ်ႁႃႉ။ ဢၼ်ၼႆႉ ႁဝ်းမႃးၼင်ႈၵၢၼ်ၼႆႉ ပေႃးလီဢၼ်ၼႆႉဢႃႉ ပေႃးဝႃႈႁဝ်းမႃးဢဝ်ပႅတ်ႈ မိူဝ်ႈႁဝ်းၼင်ႈၵၢၼ်ၼႆႉၼႆ ပေႃးဝႃႈႁဝ်းတေတၢႆမႃးၼႆ ပေႃးဝႃႈၵုတ်ႉၵုတ်ႉသ ပဵၼ်ၵုတ်ႉၵုတ်ႉသၼႆ ပေႃးၶၢတ်ႇၵၼ်ၼၼ်ႉၼႆ ၵႂႃႇပဵၼ်ဢႁိတရိတ်ႉသၢၼ်ဝႃႈ ၸွင်ႇၵူဝ်။ ဢၼ်ၼႆႉ ပေႃးဝႃႈမၼ်းဢွၵ်ႇမႃး ႁဝ်းလႆႈႁဵတ်းပူၼ်ႉမႃး ႁဝ်းပေႃးဢမ်ႇဢဝ်ၶိုၼ်းလႆႈဢႃႉ ယႃႇပေၵႂႃႇမႆႈၸႂ်ၼိူဝ်မၼ်းလႄႈ သိုပ်ႇယၵ်ႉၵၢၼ်တြႃးလႄႈ ၼႆဝႃႈ။ ၸွင်ႇၶႅမ်ႉ။ ဢၼ်ၼႆႉၼႆႉ မၼ်းပေႉဢၼ်ၼႆႉ ၸွင်ႇဝႃႈ ၸွင်ႇၶႅမ်ႉဢၼ်ၼႆႉ ၸွင်ႇလီၶႂ်ႈႁူႉ။ တြႃးၸဝ်ႈႁဝ်း ဢမ်ႇၸႂ်ႈတြႃးၽြႃးပဵၼ်ၸဝ်ႈ။ ၸဝ်ႈႁဝ်းၼႆႉ ဢမ်ႇမေႃႁၢင်ႈ။ ၵမ်းၼႆႉၼႆႉ ပေႃးဝႃႈမၼ်းၶိုၼ်ႈၵႂႃႇၵႃႈၼၼ်ႉယဝ်ႉၼႆႉ ပေႃးဝႃႈမၼ်းပဵၼ်သုၶမႃး ႁဵတ်းႁိုဝ်ပဵၼ်သုၶလႆႈ ၼႂ်းဢွၵ်းႁဝ်းၼႆႉ ဢွၵ်ႇမႃးၼမ်ႉသႂ်သႂ်လႄႈ လူင်းမႃးၸွမ်းတူဝ်ၼႆႉ တုမ်ႇၶူၼ်ၼႆႉ ယုၵ်ႉဢႄႇ ပိုတ်ႇၶိုၼ်ႈၵႂႃႇ ၵႃႈယဵၼ်ၵႂႃႇၼႆႉ မိူဝ်ႈၶၢဝ်းၼၼ်ႉၼႆႉ ၸေးၸိမ်ႇၶုၼ်သၵျႃးၵေႃႈ ဢမ်ႇၶိုတ်းႁဝ်းလႆႈဢိတ်းဢေႃႈ။ ၸေးၸိမ်ႇၶုၼ်သၵျႃးၵေႃႈ ဢမ်ႇၶိုတ်းႁဝ်းလႆႈဢိတ်းဢေႃႈ။ ၶုၼ်သၵျႃးၼႆႉ မၼ်း ဢူဝ်ႈ မၼ်းလႆႈလိူတ်ႇၸႂ်မႆႈၸႂ် ၵၢၼ်မၼ်းၼမ်ၼႃႇ ႁႅင်းလႃႈ ၵၢၼ်မၼ်းၼမ် ပဵၼ်ၶုၼ်သၵျႃးၼႆႉ ၶုၼ်ၽီၼၢင်းၽီၶဝ် ႁိမ်ၵၼ်တီႈၵႂႃႇ။ ဢေႃႈ ၶုၼ်သၵျႃးၵေႃႈ ၵၢၼ်ၼမ်ၼႃႇၼႆႉ ၵမ်းၵႂႃႇ ၽီသၢင်ပွင် ၽီသၢင်ပွင် ၶဝ်ႁိမ်ၼၢင်းၽီၵၼ်ၼၼ်ႉၼႃႇ။ ဢၼ်ၼႆႉ ၵမ်းၼႆႉ ပေႃးဝႃႈမၼ်း သုၶၼႆႉ မၼ်းၶိုၼ်းယဵၼ်ၵႂႃႇၼႆႉ ပဵၼ်ဢေႇၵၵတႃႇၼႆႉ ၵႂႃႇၼိမ်ဝႆႉၼႂ်းဢႃႇယုင်ႇ ၼိမ်ၼႂ်းဝေႇတၼႃႇၵေႃႈ ၶေႉၶဵင်ႇလႆႈဢႃႈ ၵၼ်ၼႃႇ ၼေႃႈ။ ပေႃးဝႃႈထိုင်သတုတ်ႉထၸၢၼ်ႇၵႂႃႇၼႆႉ တေဢမ်ႇထူၺ်ႈၸႂ်ၵွၼ်ႇ။ ၶဝ်ႈၼႂ်းၸၢၼ်ႇၼႆႉ ၸၢၼ်ႇဢၼ်ၼၼ်ႉ ဢမ်ႇၸႂ်ႈဝႃႈ မိၼ်လႆႈၽုၵ်ႉၽုၵ်ႉၽႃႉၸိူင်ႉၼၼ်။ ပေႃးဢမ်ႇပႆႇထိုင်ၼႂ်းဢၽိၺ်ႇၺၢၼ်ႇလႄႈ ၸိူင်ႉၼႆ တိပ္ပသၵုၸိူင်ႉ မၼ်းဢမ်ႇလႆႈၸိူင်ႉၼၼ် ၼေႃႈ။ ၵူတ်ႉၵႃႈပျေႃႇတႄႉ မၼ်းၵေႃႈတေဢမ်ႇလဵဝ်ယူႇ ၸိူင်ႉၼၼ်လႄႈ ဢၼ်ၼႆႉၼႆႉ ပေႃးဝႃႈ ၼိဝရၼၼႆႉ ၼွၼ်းႁူၼ်း ၼွၼ်းႁူၼ်းၵႂႃႇၼႆႉ မၢင်ၸိူဝ်းၵေႃႈ ၶိုၼ်းမေႃၵူးၶဝ်ႈဝိပသ်သၼႃႇၵေႃႈမီး၊ မၢင်ၸိူဝ်းၵေႃႈ ၵွပ်ႈပိူဝ်ႈပႃႇရမီႇၵႄႇလႄႈၼႆႉ လႆႈမၵ်ႉၵေႃႈမီးၼႆႉ ၼႂ်းတြႃးၼႆႉ ဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ ၸဝ်ႈၼႆႉၵေႃႈ မႃးပၼ်ႁႅင်း မိူဝ်ႈၼႆႉၵေႃႈ မၼ်းတႃႇတေလႆႈမၵ်ႉ ၸွင်ႇၸႂ်ႈ။ ပေႃးဝႃႈႁဝ်းထိုင်ၵႃႈၼၼ်ႉၵႂႃႇယဝ်ႉၼႆႉ ပေႃးၶႂ်ႈၶိုၼ်းၵူးၶဝ်ႈဝိပသ်သၼႃႇၼႆႉ ၵႃႈၼၼ်ႉတႄႉ ႁဝ်းတေလႆႈၶိုၼ်းႁဵတ်းႁိုဝ် တေလႆႈၶိုၼ်းတူၺ်းသၽေႃးတြႃးဝေႇတၼႃႇ။ ပေႃးပဵၼ်မိူၼ်ၼင်ႇဝႃႈ ၸဝ်ႈရႁၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ် လႆႈၺၢၼ်ႇၶဝ်ၸဝ်ႈသုင်ၼႃႇ ႁဝ်းၵေႃႈတေဢမ်ႇၶိုတ်းလႆႈၵႃႈၼၼ်ႉ။ ၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းၸဝ်ႈၵေႃႈ လႆႈႁဵတ်းသမထၶိုၼ်ႈၵႂႃႇ ၸင်ႇပဵၼ်ၽြႃး။ ႁဵတ်းသင်လႃႇၼႆ ၼႂ်းတုၵ်ႉၶၸရိယႃႇ 6 ပီလုမ်းလုမ်း မၼ်းၸဝ်ႈပဵၼ်ၽြႃးၼႆႉ ယွၼ်ႉပိူဝ်ႈမၼ်းၸဝ်ႈ လိုမ်းသမထၵႂႃႇ ၸွမ်းလႆႈၵၢမ်ႇဢၵျွင်းဝၼ်းလင်ၼႆႉၵေႃႈ မီးဝႃႈၸိူင်ႉၼႆ။ ၵႂႃႇႁဵတ်းတုၵ်ႉၶၸရိယႃႇၼႆႉၼႆႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢမ်ႇထူၺ်ႈၸႂ် ဢိုတ်းလူမ်းဢႃႈ။ လူမ်းၼႆႉ တၢင်းႁူးႁူၵေႃႈ ဢမ်ႇပၼ်ဢွၵ်ႇ တၢင်းႁူးတႃ ဢမ်ႇပၼ်ဢွၵ်ႇ ၶူၼင်ႇဢမ်ႇပၼ်ဢွၵ်ႇၼႆႉ ဢိုတ်းၼႆႉ လူမ်းၼႆႉ သမ်ႉၶိုၼ်းသေႇၶိုၼ်ႈႁူဝ်ၵႂႃႇၼႆႉ ႁူဝ်ပေႃးၵႅၼ်ႇ။ သမ်ႉၶိုၼ်းမႄးဢဝ်ၼႆႉ ၶိုၼ်းမႄးဢဝ် ၸႂ်ၼႆႉ ၶိုၼ်ႈၵႂႃႇထႅင်ႈဢၼ်ၼႆႉ လူမ်းၼႆႉ ၶိုၼ်းလူင်းမႃးၼႂ်းတွင်ႉၼႆႉ တွင်ႉၼႆႉ ပေႃးၶႂ်ႈၶၢတ်ႇ။ ၽြႃးပဵၼ်ၸဝ်ႈၼႆႉ ၵႅင်ႈတြႃးၼႆႉ ပေႃးလူမ်ႉၵႂႃႇ တၢင်းၶႂ်ႈႁၼ်တြႃးၼႆႉ ၸွင်ႇဝႃႈၵႃႈၼႆႉၼႆႉ ၽြႃးပဵၼ်ၸဝ်ႈၼႆႉ ၽေးပႃႇရမီႇမႃးၼႆႉ ၶၢဝ်းတၢင်း 4 သင်ႇၶေႇပၢႆသႅၼ်ၵမ်ႇၽႃႇ ၼႃႇ။ တႃႇတေလႆႈၽေးပႃႇရမီႇမႃးၵေႃႈ ၽြႃးပဵၼ်ၸဝ်ႈ တုၵ်ႉၶတႄႉတႄႉ။ ၵမ်းၼႆႉၼႆႉ ပႃႇရမီႇတဵမ်မႃးၵေႃႈ တႃႇတေႁၼ်တြႃးၵေႃႈ တုၵ်ႉၶတႄႉတႄႉ ၸွင်ႇၸႂ်ႈ။ ပေႃးပဵၼ်ႁဝ်းၸိူဝ်းၼႆႉၼႆႉ ႁဝ်းလႆႈမႃး ႁဝ်းတေဢမ်ႇလႆႈၽေးမႃးထိုင်တၢၼ်ႇၼၼ်ႉၼႆႉ ႁဝ်းသမ်ႉလႆႈမႃးထွမ်ႇတြႃး ဢၼ်ၽြႃးပဵၼ်ၸဝ်ႈႁၼ်သဵၼ်ႈတၢင်းယၢပ်ႇၽိုတ်ႇလူင်တၢၼ်ႇၼႆႉၼႆႉ ႁဝ်းၸိူဝ်းၼႆႉ ၵၢမ်ႇလီဢမ်ႇလီဢႃႈ။ ၵၢမ်ႇႁဝ်းလီသေတႃႉၵေႃႈ ၺၢၼ်ႇႁဝ်းလီၼႆႉ ႁဝ်းလူဝ်ႇဝူၼ်ႉၶွပ်ႈပုင်ႇ ဢၼ်ၽြႃးပဵၼ်ၸဝ်ႈလႆႈၽေးပႃႇရမီႇမႃး ၼေႃႈ ၼႂ်းပႃႇလိမၼ်းမီးဝႆႉ ၽြႃးပဵၼ်ၸဝ်ႈႁဝ်းၼႆႉ လႆႈၽေးပႃႇရမီႇမႃး ၶူဝ်းၶွင်ဢုတ်ႉၸႃႇၵေႃႈ ၸူၼ်းႁႄလူႇမႃး လူႇလုၵ်ႈၵေႃႈလူႇမႃး လူႇမေးၵေႃႈလူႇမႃး လိူဝ်သေၼၼ်ႉၵေႃႈ သမ်ႉလူႇပႃးသင် တိၼ်မိုဝ်းၵေႃႈလူႇမႃး မၢၵ်ႇတႃလူႇမႃး မၢၵ်ႇႁူဝ်ၸႂ်လူႇမႃး ပိူၼ်ႈၶႂ်ႈသင်လူႇတိၵ်းတိၵ်း ၸွင်ႇႁဝ်းလူႇလႆႈ ပေႃးယုင်းမႃးၵၢပ်ႈၸွင်ႇတူပ်း ႁႃႉ ၼႃႈၶၢဝ်ၶဝ်တူပ်းႁႃႉတေႃႈ ၸွင်ႇတူပ်း ၸဝ်ႈထၢမ်ၵႃႈတီႈ ၸဝ်ႈတေလႆႈမႃး ယၢင်ႇ ယေႃးၵီႇမၢၼ်ႈၵၢတ်ႈပၢင်းဝႆႉ ၸဝ်ႈလႆႈမႃးႁေႃးတြႃးဝႆႉ တီႈၼိုင်ႈဝၼ်းသွင်ပွၵ်ႈသွင်ပွၵ်ႈ လုၵ်ႈဢွၼ်ႇၵေႃႈမီးဢႃႈ လုၵ်ႈဢွၼ်ႇတႄႉ ဢမ်ႇမေႃလႅၼ် ၸဝ်ႈထၢမ်ၸွင်ႇတူပ်းယုင်း တူပ်းၶႃႈၼႆဝႃႈ ၵူၼ်းထဝ်ႈတႄႉ ဢမ်ႇမေႃလႅၼ် ၸဝ်ႈဢမ်ႇယုမ်ႇ ၵူၼ်းထဝ်ႈတႄႉ ဢမ်ႇမေႃလႅၼ်ၼႃႇ လုၵ်ႈဢွၼ်ႇတႄႉ လၢတ်ႈၵမ်းလဵဝ် တူပ်းၶႃႈၼႆဝႃႈ တႃႇဝႃႈ ယႃႇပေတူပ်းဢႃႈၼႆ ၽြႃးပဵၼ်ၸဝ်ႈ ယင်းလူႇၼိူဝ်ႉလူႇလိူတ်ႈမႃးၼႆ ၼင်ႇႁိုဝ်တေႁၼ်တြႃးၼႆ ၼႆၵေႃႈ ႁဝ်းလႆႈဝူၼ်ႉၶွပ်ႈၵုင်ႇၽြႃးပဵၼ်ၸဝ်ႈ ဢေႃႈ ၽြႃးပဵၼ်ၸဝ်ႈလႆႈၽေးပႃႇရမီႇမႃးၼႆ တႃႇတေႁၼ်သဵၼ်ႈတၢင်းဢွၵ်ႇၼႆ ႁဝ်းသမ်ႉလႆႈမႃးႁူႉငၢႆႈငၢႆႈၼႆ ႁဝ်းၵေႃႈလူဝ်ႇမီးၶၼ်ႇတီႇ ဢၼ်ၼႆႉပဵၼ်ပုတ်ႉထႃႇၼုသတိၼႆ ပေႃးဝႃႈပုတ်ႉထႃႇၼုသတိ ႁဝ်းမီးဝႆႉၼႂ်းႁူဝ်ၸႂ်သေၼႆ တြႃးၼႆႉမၼ်းလႆႈငၢႆႈယူႇၼႆ ဢၼ်ႁဝ်းဢမ်ႇလႆႈတြႃး ဢၼ်ႁဝ်းဢမ်ႇလႆႈတြႃးၼႆႉ ၵွပ်ႈပိူဝ်ႈၼိဝရၼၼႆႉ ၵေႃႈႁဵတ်းၵေႃႈၼႃႇ ၼေႃႈ။ ဢၼ်ၼိဝရၼၼႆႉၼႆႉ မီးႁႃႈဢၼ်ၼႃႇ ၵႃႇမိသၼ်ႇတၼိဝရၼ ဝႃႈတူၺ်းလူး၊ ပျႃႇပႃႇတၼိဝရၼ၊ ထိၼမိတ်ႉတၼိဝရၼ၊ ဢုတ်ႉတိတ်ႉသၵုၵ်ႉၵုတ်ႉသၼိဝရၼ၊ ဝိၸိၵိတ်ႉသၼိဝရၼ။ မိူဝ်ႈၵႆႈၼၼ်ႉ ၸၢၼ်ႇဢၼ်ၼၼ်ႉၼႆႉ ပေႃးဝႃႈႁဝ်းႁဵတ်းၵႂႃႇ ပေႉလႆႈၼိဝရၼၼႆႉ ပေႃးႁဝ်းၶိုၼ်ႈၵႂႃႇပွင်ႇၼႆႉ ႁွင်ႉဝႃႈ ပထမၸၢၼ်ႇ။ ၵမ်းၼႆႉ ပေႃးၶိုၼ်းသိုပ်ႇႁဵတ်းထႅင်ႈၼႆ ဝီႇတၵ်ႉ ဝိသႃႇရၼႆႉ မၼ်းတူဝ် မၼ်းပွင်ႇၵႂႃႇ ၶိုၼ်းမႃးၶဝ်ႈပီႇတိ။ ပေႃးၶဝ်ႈပီႇတိၼႆ တုတိယၸၢၼ်ႇၼႆႉ မီးပီႇတိ သုၶ ဢေႇၵၵတႃႇၼႆႉ ပဵၼ်တုတိယၸၢၼ်ႇ။ ၵမ်းၼႆႉ ဝၢႆးမႃးပီႇတိၵေႃႈ ဢမ်ႇလူဝ်ႇၼႆ သမ်ႉၶိုၼ်းမႃးသုၶၼႆႉ ပဵၼ်တတိယၸၢၼ်ႇ။ ဝၢႆးမႃးတုၵ်ႉၶၵေႃႈ ဢမ်ႇလူဝ်ႇ လူဝ်ႇဢေႇၵၵတႃႇၼႆႉ ၵႂႃႇၼိမ်ဝႆႉၼႂ်းဢႃႇရုင်ႇတီႈၼႆႈ ပဵၼ်သတုတ်ႉထၸၢၼ်ႇၼႆႉ ၶိုၼ်ႈမႃးၸိူင်ႉၼၼ်ၼႃႇ ၶိုၼ်ႈၵႂႃႇ ၶိုၼ်ႈၵႂႃႇၸိူင်ႉၼၼ်။ ဢၼ်ၼႆႉၼႆႉ မၼ်းသမ်ႉပေႉ ၼီႇဝရၼႁႃႈပႃး။ ၼီႇဝရၼႁႃႈပႃးၼႆႉ သမ်ႉမီးသင်လႃႇၼႆ ဝိသိၵိတ်ႉသႃႇ ၼီႇဝရၼၼႆႉၼႆ မိုတ်ႈၵိုဝ်းဢႃႇရုင်ႇ ႁၢင်ႈၽၢင်ၵူႈမဵဝ်းဢႃႈ။ ပေႃးပဵၼ်ၼၼ် ႁဝ်းၸင်ႇမိုတ်ႈၵိုဝ်း ဢၼ်ႁဝ်းမိုတ်ႈၵိုဝ်းၼႆႉၼႆ ဢုတ်ႉၸႃႇပိတ်ႉၸီးၵဝ် လုၵ်ႈၵဝ် မေးၵဝ် ဝႃႈၼၼ်ၼႃႇ။ ပေႃးမီးၵဝ်ၵေႃႈ ပဵၼ်ဢုတ်ႉၸႃႇၵဝ်ယဝ်ႉ၊ ပေႃးဢမ်ႇမီးၵဝ်ၵေႃႈ ဢုတ်ႉၸႃႇၼၼ်ႉ ဢမ်ႇၸႂ်ႈၶွင်ၵဝ်ဝႃႈ။ ဝႃႈႁိုဝ်။ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃးၼႆႉ ဝႃႈၵဝ်ၵဝ်ၼႆႉ ဢမ်ႇၽိတ်းလူင်ႁႃႉ။ တႄႇမိူဝ်ႈၼႆႉၵႂႃႇ ယႃႇႁႂ်ႈၽိတ်းယဝ်ႉၼႃႇ။ ၸွင်ႇၽွမ်ႉ။ ပေႃးၽွမ်ႉမႃး ယႃႇပေမိူဝ်း။ ဢၼ်ၼႆႉ ႁဝ်းၽိတ်းပိူင်ၼႆႉၼေႃႈ။ တရႃႇတိ ဢုတ်ႉ တၵ်ႉၵႃႇယထိ ႁဝ်းလူဝ်ႇမႃးၽုၵ်ႇၼႆႉဢႃႈ။ ပေႃးၽုၵ်ႇလႆႈၼႆႉတႄႉ မၼ်းဢမ်ႇမီးၵဝ်၊ ပေႃးဢမ်ႇမီးၵဝ်ၵေႃႈ ၶူဝ်းၶွင်ၵဝ်ၵေႃႈ ဢမ်ႇမီးဢႃႈ၊ ငိုၼ်းၶမ်းၵဝ်ၵေႃႈ ဢမ်ႇမီးဢႃႈ။ မၼ်းယူႇတၢင်းၼွၵ်ႈတူဝ်လႄႈ ႁဝ်းသမ်ႉဢဝ်ၸႂ်ၵႂႃႇၸပ်းၼႃႇ။ ၸွင်ႇၸႂ်ႈ။ ပေႃးႁဵတ်းတႃႇၶူဝ်းၶွင်လႄႈ ႁဝ်းသမ်ႉဢဝ် ႁဵတ်းတႃႇၸႂ်ႁဝ်းၵႂႃႇၸပ်းသႂ်ႇတိၵ်းတိၵ်းၵေႃႈ ႁူႉပဵၼ်တုၵ်ႉၶ။ ၸွင်ႇၸႂ်ႈ။ ၸပ်းလူတ်ႉ ၸပ်းၵႃး ၸပ်းၽူင်း ပေႃးဢမ်ႇႁူႉဢမ်ႇႁၼ်ၼၼ်ႉလႃႇ။ ၼၼ်ႉႁွင်ႉဝႃႈသင်၊ ၵႃႇမေႇသၼ်ႇတၼီႇဝရၼၼႆႉ။ ၵမ်းၼႆႉၼႆႉ မၢင်ပွၵ်ႈႁဝ်းၼင်ႈၵၢၼ်မႃးၼႆႉ ဢၼ်ႁဝ်းၼင်ႈႁေ ႁဝ်းဢမ်ႇၵႂႃႇႁၼ်ႁႃႉ ဢၼ်ပိူၼ်ႈၸင်းႁဝ်းၸိူဝ်းၼၼ်ႉ ႁဝ်းၸင်းပိူၼ်ႈၸိူဝ်းၼၼ်ႉ ႁၼ်ဝႃႈ ႁၼ်ဝႃႈ။ ပေႃးႁဝ်းၸင်း ဢၼ်ႁဝ်းၵႂႃႇႁၼ်ဢႃႇရုင်ႇ ဢၼ်ၵေႃႉႁဝ်းၸင်းၼႆႉ ၸႂ်ႁဝ်းပဵၼ်ႁိုဝ်။ ဢမ်ႇၸူမ်းဢႃႈ။ မၼ်းဢမ်ႇၸူမ်းလႆႈ။ ၼၼ်ႉပဵၼ်သင်ၼႆ ပဵၼ်တေႃးသဝႃႈ။ မၢင်ပွၵ်ႈမႃးၼင်ႈႁေလႄႈ ပိူၼ်ႈမေႃးပိူၼ်ႈသင်ၼႆႉ ဢမ်ႇဢွၵ်ႇတေႃးသႁႃႉ။ မႃႁဝ်ႇၵေႃႈ ၵႂႃႇလၢမ်းမႃ ၸႂ်ႁဝ်းၼႆႉ မၼ်းၽႂ်းၼႃႇ၊ ၵႆႇၶၼ်ၵေႃႈ ၵႂႃႇလၢမ်းၵႆႇဢႃႈ။ ၼၢႆးၶဝ် ၶဝ်တေပဵၼ်ၸိူင်ႉၼၼ်မူတ်း။ ၼၼ်ႉၼႆႉ ၸဝ်ႈပဵၼ်မႃးတင်းၸဝ်ႈ ၵူၺ်းႁဝ်းလူဝ်ႇထတ်းသၢင် ဢေႃႈ ႁဵတ်းသင်ၸႂ်ၼႆႉ မၼ်းလႅၼ်ႈၵႂႃႇလႃႇၸိူင်ႉၼၼ်ၼႆ။ တႄႉ တီႈဝိသိၵိတ်ႉသႃႇၼႆႉ မၼ်းပၼ်တုၵ်ႉၶႁဝ်းတၢၼ်ႇၼႆႉဢႃႈ၊ မၼ်းပၼ်တုၵ်ႉၶႁဝ်းတၢၼ်ႇၼႆႉ။ ဢၼ်ၼႆႉ ႁဝ်းမႃးၼႆႉ တေတိုၵ်းၶဝ်ပႅတ်ႈဢႃႈ၊ တေဢဝ်ၶဝ်ပႅတ်ႈၼႆ။ ၸင်ႇဝႃႈၸိူင်ႉၼႆၼႆႉ တေႃးသႁဝ်းၼႆႉၵေႃႈ ႁဝ်းလူဝ်ႇႁူႉဝႃႈ ဢေႃႈ မၼ်းပဵၼ်တေႃးသ ဢၼ်ႁဝ်း ၸႂ်ႁဝ်းလႃႇပိူၼ်ႈၼၼ်ႉၼႆႉ ယႃႇပေၵႂႃႇဝႃႈၼႆႉ ႁဝ်းပေႃးဢမ်ႇထိင်းလႆႈ ႁဝ်းဢမ်ႇႁူႉဢၵျွင်းဢၵျူဝ်းမၼ်း။ ဢၼ်သေမေႃးၼႆႉ ပဵၼ်ဢၵျွင်းဢႃႈ၊ ဢၼ်ႁဝ်းၵႂႃႇလႃႇပဵၼ်ဢၵျူဝ်းၼႆႉ ႁဝ်းလူဝ်ႇၶိုၼ်းႁူႉၸိူင်ႉၼၼ် ၵႂႃႇဢိတ်းၼိုင်ႈ ပွၵ်ႈၼိုင်ႈ ဢိတ်းၼိုင်ႈ ၼိုင်ႈဢိတ်းၼႆႉ ဝၢႆးမႃး ႁဝ်းတေပွင်ႇၸႂ်ၵႂႃႇ။ တြႃးၼႆႉ မၼ်းလိုၵ်ႉလမ်ႇသေတႃႉၵေႃႈ မၼ်းႁူႉလႆႈယူႇဝႃႈၼႃႇ။ ၵမ်းၼႆႉၼႆႉ မၢႆသၢမ်ၼႆႉၼႆႉ ထိၼမိတ်ႉတၼႆႉ ဝၼ်းၼၼ်ႉႁေ သုမ်ႇၵုမ်ငမ်းတၼ်ၼႆႉ ဢမ်ႇၶႂ်ႈၼွၼ်းၼႃႇ။ ဢၼ်ၼႆႉၵေႃႈ မၼ်းပဵၼ်သင်၊ ပဵၼ်ၵိလေႇသႃႇဝႃႈ။ ပေႃးမၼ်းၶႂ်ႈၼွၼ်းမႃးၵေႃႈ ဢမ်ႇၶုၵ်းၸႂ်လႆႈသင်၊ ဢူဝ်ႈ ၵဝ်ၶႂ်ႈၼွၼ်းၼႃႇၼႆ ဝႃႈၼၼ်ၼႃႇ။ မိူဝ်ႈၸဝ်ႈၵႂႃႇၼႃႈ ၵႂႃႇၶဝ်ႈပၢင်တြႃးၼႆႉ တင်းၼမ်ၶမ်ႈၼၼ်ႉၼႆ မိူင်းလႅင်းမႃး ႁဝ်းဢွၼ်ၵၼ်လုၵ်ႉမႃး မၼ်းၼင်ႈၼႆ ၼႂ်းသိမ်ႇၼၼ်ႉ မီး 60 ပၢႆယဝ်ႉ၊ ၵမ်းသိမ်ႇၶူၼ်ဢွၵ်ႇမႃး ၶူၼ်ၼႆႉ သၢမ်ပေႃႉ ၶိင်းၵၼ်ၼႆႉ ၶိင်းၵၼ်ၼႆႉ ၵတ်းယဝ်ႉၼႆႉ ႁဝ်းၼႆႉ ၼွၼ်းၼႂ်းၸႂ် ၼင်ႈတြႃးၵေႃႈ ဝူၺ်ႇၽၢၼ်ႇပိူၼ်ႈႁဝ်းၵေႃႈ ယၵ်ႉတြႃး ထွမ်ႇသဵင်ပိူၼ်ႈၼႆႉ ဝၢင်းပိူၼ်ႈၵေႃႈမႆႈ ႁဵတ်းၼၼ်ၼႃႇၼႆ လႆႈမႃးမွင်း ၵမ်းၼႆႉ ႁဝ်းၵေႃႈလိုမ်းပၢင်တြႃးႁဝ်းဢေႃႈ။ ႁဝ်းဝႃႈ ဢေႃႈ ၸုမ်းႁဝ်းယေႃးၵီႇၼႆႉၼႆ ႁဝ်းမီးၵူၼ်းၵတ်းၼႆဝႃႈ။ ၶဝ်ဝႃႈ တၢင်းႁွင်ႉၼၼ်ႉဝႃႈ ၶိင်းလူင်ၼႆဝႃႈ။ ၶိင်းလူင် ႁဝ်းမီးယေႃးၵီႇၵူၼ်းၵတ်းၸိူင်ႉႁိုဝ်၊ ႁဝ်းမီးယေႃးၵီႇမေႃၼွၼ်းၵွင်းမူး ဝႃႈၵေႃႈ ယေႃးၵီႇႁဝ်းၶဝ် တၢင်းႁဝ်းၸွင်ႇမေႃ ႁႃႉ မေႃၼွၼ်းၵွင်းမူးၸွင်ႇမေႃ ၼွၼ်းၼႆႉ လူမ်ႉၼႆႉ ၸဝ်ႈဢၢမ်းဝႃႈ ၸဝ်ႈတေဢမ်ႇလႆႈ မၼ်းၶႂ်ႈၼွၼ်းၼႆႉ ပိၼ်ႈလူမ်ႉမၼ်းလႄႈ ၼႃႇ။ ၸိူင်ႉၼႆၵေႃႈမီးဢႃႈ လီဢၢမ်းဢႃႈ မၢင်ၸိူဝ်းပႆတၢင်းၼွၼ်းၵေႃႈ တင်းမီးဢႃႈ တႆးၵေႃႉၵေႃႉသင်ႇထူပ်းပႆၼွၼ်းၶုၼ်းၶုၼ်းၼႃႇ ပိူၼ်ႈၵေႃႈပၢတ်ႇ ထၢမ်ၽႃႇယႃႉတေႃႇ တူၵ်းၸႂ်ဝႃႈ ၼၼ်ႉၼႃႇ။ ၸိူင်ႉၼႆၼႆႉ ထိၼမိတ်ႉတ ပေႃးမၼ်းလႆႈၶဝ်ႈမႃးၼႆ ႁဝ်းဢမ်ႇၶၢမ်ႇလႆႈ ၶႂ်ႈၼွၼ်းၼႆၵေႃႈ ႁဝ်းတေလႆႈၶတ်းၸႂ်။ ဢၼ်ၼႆႉၵေႃႈ ႁဝ်းတုၵ်ႉၶၵွပ်ႈၶဝ်ဢႃႈ ထိၼမိတ်ႉတၼႆႉ။ ၵမ်းၼႆႉ ဢုတ်ႉတိတ်ႉသ မိူဝ်ႈၵီႈႁဝ်းလၢတ်ႈၵႂႃႇၼႃႇ ၸႂ်ၽူင်းၸႂ်ပိဝ်ၼႆႉ ပေႃးဝႃႈၸႂ်ၽူင်းၸႂ်ပိဝ်မႃးၼႆႉ ႁဝ်းတေလႆႈႁူႉၸွမ်းပၼ်မၼ်းၼႃႇ။ ပေႃးမၼ်းၽူင်းၽူင်းပိဝ်မႃး ပေႃးမၼ်းဝူၼ်ႉမဵဝ်းဝူၼ်ႉမဵဝ်းလၢတ်ႈမႃးၼႆႉ ႁဝ်းတေလႆႈဢဝ် ယေႃးၼတိမၼသိၵရ သၢင်ႈပၼ်မၼ်းၼႃႇ။ မႂ်းၵေႃႈၵုမ်ႇဝူၼ်ႉယူႇလႃႈၼႆႉ မႂ်းတေတၢႆယဝ်ႉၼႆဝႃႈ။ ပေႃးတေတၢႆၼႆႉ မၼ်းတူၵ်းၸႂ်ဢႃႈ။ ၸႂ်ႁဝ်းၼႆႉ မၼ်းတူၵ်းၸႂ်ၵႂႃႇၵမ်းလဵဝ်ဢႃႈ။ ႁဝ်းတေလႆႈသၢင်ႈႁူဝ်ၸႂ်မၼ်ႈမႅၼ်ႈၼႃႇ။ ပေႃးဝႃႈမၼ်းတူၵ်းၸႂ်မႃး ပေႃးၵူၼ်းႁဝ်းၼႆႉ ပေႃးတေတၢႆၼႆႉ ၸႂ်ႁဝ်းၼႆႉ မေႃတူၵ်းၵႂႃႇ တူၵ်းၵႂႃႇလႄႈ ဢဝ်မႃး ပေႃးဢဝ်ၶႂ်ႈငိူဝ်ႈထုမ်ႈထုမ်ႈၵႂႃႇ။ ၵွပ်ႈပိူဝ်ႈၼၼ် တိရိတ်ႉသၢၼ်ႇၼႆႉ ဢမ်ႇၵူဝ်တၢႆ မၼ်းဢမ်ႇမီးၽႂ်။ ဢၼ်ၵူဝ်တၢႆၼႆႉ မီးၸဝ်ႈဢရိယႃႇၶဝ်ၵူၺ်း ဢမ်ႇၵူဝ်တၢႆ။ တၢင်းၵႂႃႇပိူၼ်ႈသေၶႃႈလႄႈ ဢၼ်ၵူဝ်တၢႆၼႆႉ တၢင်းၵႂႃႇဢမ်ႇသေၶႃႈလႄႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ ၸွင်ႇဝႃႈ ႁဝ်းမႃးၼႆႉ ႁဝ်းတၢင်းၵႂႃႇ ဢမ်ႇသေၶႃႈၼႆႉ ႁဝ်းလူဝ်ႇႁဵတ်းဝႆႉ ဢသေႇၼၵၢၼ်ႇ။ ဢၼ်သေၶႃႈသေပိူၼ်ႈတႄႉၵေႃႈ ပေႃးလႆႈမၢၵ်ႈတႄႉ လႆႈသေၶႃႈ။ မၢၵ်ႈၼႆႉ ႁဵတ်းသင်ၼႆ မၼ်းၵေႃႈၽုၺ်ႇပၼ်ၽၵ်းတူမိူင်းၼိပ်ႉပၢၼ်ႇႁေ သမ်ႉၵႂႃႇဢိုတ်းပၼ်မိူင်းငရၢႆး။ မိူဝ်ႈတေႃႈလဵဝ်ၼႆႉၼႆႉ ႁဝ်းၼွၼ်းတီႈႁိူၼ်း ပေႃးႁဝ်းဢမ်ႇဢိုတ်းၽၵ်းတူၼွၼ်း ၸွင်ႇႁဝ်းၵူဝ် ၵူဝ်ဢီႈသင်။ ၵၢပ်ႈတေႃႈလဵဝ်ၼႆႉ ၵူဝ်မူတ်းဢႃႈ၊ ငိၼ်းၵေႃႈၵူဝ် ႁၼ်ၵေႃႈၵူဝ်ၼႃႇ၊ ပေႃးၼင်လိၼ်သၼ်ႇၼႆမႃးၵေႃႈၵူဝ်ၵမ်းၼႆႉ၊ ပေႃးသဵင်ၵႅင်ႈၼႆႉၵူဝ်မူတ်း ႁဝ်းမႃးၶိုတ်းၺႃးၵၢပ်ႈၵူဝ်။ ၸွင်ႇၸႂ်ႈ။ ၵၢင်ၶမ်ႈႁဝ်းၼွၼ်းၼႆႉၵေႃႈ ႁဝ်းယင်း ပေႃးႁဝ်းဢမ်ႇဢိုတ်းၽၵ်းတူႁဝ်းၼွၼ်း ႁဝ်းတင်းၵူဝ်ၼႆႉ။ ၽၵ်းတူၼႂ်းသင်ႇသႃႇရႃႇ ႁဝ်းတေၼွၼ်းၵႂႃႇ ယင်းဢမ်ႇပႆႇဢိုတ်း ႁဝ်းဢမ်ႇလီတမ်းၸႂ်ၼွၼ်းဝႃႈ။ ၸွင်ႇၸႂ်ႈ။ ဢၼ်ႁဝ်းမႃးႁဵတ်းၼႆႉ ႁဝ်းယိူင်းဢၢၼ်းဢၼ်ၼႆႉဢႃႈ။ ပေႃးႁဝ်းၼႆႉ ပေႃးၵူဝ်ဢၼ်လႆႈမၢၵ်ႈလႆႈသင်ၼၼ်ႉၼႆႉ ၼႂ်းလိၵ်ႈၼႂ်းလၢႆးလႄႈဝႃႈ ၽၵ်းတူမိူင်းလၢႆးဢိုတ်းဢဝ်ၼႆဝႃႈ။ ၸွင်ႇၸႂ်ႈ။ ႁဝ်းၵေႃႈၶႂ်ႈပဵၼ်ၼၼ်ႉၼႃႇ ႁဝ်းၵေႃႈၶႂ်ႈလႆႈၼၼ်ႉၼႃႇ ၸွင်ႇဝႃႈဢၼ်ၶတ်းၸႂ်။ ၸွင်ႇၸႂ်ႈ။ ပေႃးဝႃႈၽၵ်းတူမိူင်းလၢႆးဢိုတ်းဢဝ်တႄႉ ဢမ်ႇလူဝ်ႇမႃးၼင်ႈၵၢၼ်ၵေႃႈလႆႈဝႃႈ ဢမ်ႇလူဝ်ႇႁဵတ်းဝႃႈ ၵမ်းၼႆႉ ၽြႃးၸဝ်ႈဝႃႈ တမ်းၸႂ်ၼွၼ်းလႃႈ တီႈၼမ်ၼမ်မၼ်းမီးၸဵတ်းၸၢတ်ႈဝႆႉ ပႅတ်ႇၸၢတ်ႈဢမ်ႇၶဝ်ႈၼႆ ၽြႃးပဵၼ်ၸဝ်ႈ တၵ်းဢဝ်ပႃးမႃးၼႂ်း ယတၼႃႇသုၵ်ႈႁေႁေႃးၼႆႉ တႄႉမၼ်းလီၸူမ်းတႄႉတႄႉ။ သူၵေႃႈႁႃးၼႆႉ လုၵ်ႉၵႃႈလႂ်မႃးတႄႉ ဢမ်ႇႁူႉ ၼင်ႇႁိုဝ်တေလႆႈမၵ်ႉလႆႈၽူၼ် ႁဝ်းလူဝ်ႇၶတ်းၸႂ် ၸွင်ႇၸႂ်ႈ။ ဢၼ်ၼႆႉၼႆႉ ပေႃးႁဝ်းၶိုတ်းလႆႈ မိူၼ်ၼင်ႇဝႃႈ သၢင်ႇၼႆႉ ႁဝ်းဢဝ် ၵသၢႆးႁႂ်ႈၶိုၼ်ႈၵႂႃႇ ဢဝ်ၸႂ်ႁဝ်းၶိုၼ်ႈၵႂႃႇၼႆႉ ပေႃးဝႃႈႁၼ်ပဵၼ်လူႉလႆႈၵေႃႈ ဢမ်ႇလူဝ်ႇၼႃႇ။ ႁႂ်ႈပၢၵ်ႈပႅတ်ႈၼီႇဝရၼႁႃႈပႃးႁေ ၵႃႇမသၼ်ႇတၼီႇဝရ ပျႃႇပႃႇတၼီႇဝရၼ ထိၼမိတ်ႉတၼီႇဝရၼ ဢုတ်ႉတိတ်ႉသၵုတ်ႉသၼီႇဝရၼႁေ ဝိသိၵိတ်ႉသႃႇႁေ ၶတ်းၸႂ်ပၢၵ်ႈပႅတ်ႈ ပၢၵ်ႈပႅတ်ႈ ၼမ်ႉၼႆႉမၼ်းတေၸိုၼ်ႈသႂ်မႃး ပေႃးၼႆ ပူဝ်ႇႁႃႈပႃး မၼ်းၵေႃႈတေႁႅင်းမႃး ပေႃးပူဝ်ႇႁႃႈပႃးႁႅင်းမႃး မၼ်းၵေႃႈတေၶဝ်ႈၵႂႃႇၼႂ်းပေႃးသိၼ်ၸဵတ်းပႃး တူဝ်ႁဝ်းၵေႃႈတေၸိုၼ်ႈသႂ်မႃး ၸႂ်ႁဝ်းၵေႃႈတေၸိုၼ်ႈသႂ်မႃးၼႆႉ ပေႃးပႃႇရမီႇႁဝ်းတဵမ်ၼႆႉ မၼ်းၵေႃႈၸၢင်ႈႁၼ်တြႃးထူးတြႃးမျၢတ်ႈၵၼ်ၼႃႇၼႆႉ ၸွင်ႇဝႃႈ ၼႆႉ သူၵဝ်ႁႃးၼႆႉ မိူၼ်ၼင်ႇ မိူဝ်ႈၵႆႈဝႃႈ တြႃးၼႆႉ ႁဝ်းႁဵတ်းဢဝ်တဵမ်လႆႈ ၵူၺ်းၵႃႈ ႁဝ်းလူဝ်ႇႁဵတ်းႁႂ်ႈမၼ်းလႆႈၼႆႉ ၶၢဝ်းယၢမ်းမွင်းမၼ်းၸဝ်ႈ ၶႂ်ႈႁေႃးထႅင်ႈၵေႃႈ ပေႃးတဵမ် ဢမ်ႇပၼ်ႁေႃးဝႃႈ ၼႆ မၼ်းတဵမ် 1 မွင်းဝႃႈၼႆၼႃႇ။ ပေႃးပဵၼ်ၼႆၼႆ ႁဝ်းလိုဝ်ႈပၢင်တြႃးၵၼ်ၼႆၼေႃႈ။ ၵႆႉႁူဝ်ၶေႃႈတြႃးဝႃႈၵေႃႈ သီလိူင်ၼၼ်ႉ ဝႃႈႁိုဝ်ၵၼ်ၼၼ်ႉမၼ်း ပေႃးဢမ်ႇၽေလႆႈ ၸဝ်ႈဢမ်ႇပႆႇၵႂႃႇဝႃႈ။ သၢမ်ဢမ်ႇႁူႉ ႁႃႈသမ်ႉလူႉ ႁူၵ်းဢမ်ႇထိုင် သီႇ ဢမ်ႇႁၼ်ပႅတ်ႈ သီႇမျၢတ်ႈတူမ်ႈ ငူမ်းၼိုင်ႈဢမ်ႇပွင်ႇ 10 သမ်ႉၵွင်ႈ သီႇၸွင်ႇၸၼ် ၵူၼ်းတၼ်ဢမ်ႇႁူႉလႆႈ။ ဢွၼ်ၵၼ်ဝႃႈတူၺ်း။ ၵႂၢမ်းမၢၼ်ႈၼႃႇ ၵႂႃႇၸၢတ်ႈ ၼႆႉၵေႃႈ ဢမ်ႇတွင်းဢႃႈ ၵၼၢၼ်းၵူၺ်းဢႃႈ ၵၼၢၼ်းၵူၺ်းဢႃႈ။ ၵႄႈဝႃႈ 3 5 6 8 1 4 10 4 ၼႆႉ လႆႈတွင်းၵၼ်ၼေႃႈ ဝႃႈတူၺ်းလူး။ 14 တွင်းၼႆႉၵေႃႈလႆႈၼႃႇ။ ပေႃးၼႆၼႆႉ ၸူဝ်ႈၶၢဝ်းယၢမ်းႁဝ်းမီးၼႆႉ မၼ်းၵေႃႈတဵမ်ၵႂႃႇယဝ်ႉၼႆႉ ပေႃးမိူဝ်ႈႁိုဝ်းမႃး ၸဝ်ႈသမ်ႉတေလႆႈမႃးထႅင်ႈဝႃႈၼႆ။ ၸွင်ႇၶႂ်ႈၸဝ်ႈမႃး။ မိူဝ်ႈၼႆႉ ၸဝ်ႈလူမ်းယၢဝ်းၵႂႃႇဢိတ်းၼိုင်ႈၼႆၼေႃႈ။ ၸဝ်ႈႁဝ်းၵႆႉဝႃႈၼႆ ၸဝ်ႈႁဝ်းထၢမ်တူၺ်းယေႃးၵီႇၶဝ်ၼႆ ၶႂ်ႈမႃးတႄႉတႄႉ ၶႂ်ႈမႃးတႄႉတႄႉ။ ပေႃးၶႂ်ႈမႃးတႄႉတႄႉ ႁဝ်းဝႃႈထႅင်ႈဢၼ်ၼိုင်ႈၼေႃႈ။ ႁဵတ်းဝႃႈ ၸဝ်ႈပေႃးၶႂ်ႈလိုမ်းၵႂႃႇၼႆ။ ၸဝ်ႈလိုမ်းၵႂႃႇဝႃႈ။ ႁေႃးတြႃး 30 မိၼိတ်ႉ ၼမ်ႉယၢတ်ႇယွတ်ႇပဵၼ်မဵတ်ႉ။ ႁေႃးတြႃး 30 မိၼိတ်ႉ ၼမ်ႉယၢတ်ႇယွတ်ႇပဵၼ်မဵတ်ႉ ပေႃးႁေႃးႁိုင်ပူၼ်ႉၵႂႃႇ ၵူၼ်းထွမ်ႇမၼ်းၶၢင်းၼႃႇ သွင်ၶၢင်း။ ႁေႃးတြႃး 30 မိၼိတ်ႉ ၼမ်ႉယၢတ်ႇယွတ်ႇပဵၼ်မဵတ်ႉ ပေႃးႁေႃးႁိုင်ပူၼ်ႉၵႂႃႇ ၵူၼ်းထွမ်ႇမၼ်းၶၢင်းၼႃႇ တၢင်ႇပွၵ်ႈမႃး ဢမ်ႇပၢင်းထႅင်ႈယဝ်ႉ ၸဝ်ႈပႃးၼႆႉ။ လဵဝ်ၼႆႉ ႁဝ်းၵၼ်ၸွမ်းၼင်ႇၶၢဝ်းယၢမ်းမၼ်းၵေႃႈတဵမ်ၵႂႃႇလႄႈၼႆႉ လူဝ်ႇသူင်ႇၵုသူဝ်ႇၼေႃႈ မႃးတၢင်ႇလူၺ်ႈၵုသူဝ်ႇၼေႃႈ။